လႆႈႁူႉသဵတ်ႈၸႃႇတြႃး လီလီငၢမ်းငၢမ်းသေယဝ်ႉ လႆႈႁူႉၶၼ်ႇထႃႇ ပတိၸ်ႉၸသမုပ်ႉပၢတ်ႈ လူင်ၼႆႉသေယဝ်ႉ ဢၼုလေႃးမ ပတိလေႃးမ မၼ်းၸဝ်ႈဝူၼ်ႉၶိုၼ်ႈဝူၼ်ႉလူင်း ဝူၼ်ႉၶိုၼ်ႈဝူၼ်ႉလူင်း ပွင်ႇၸႂ်လီလီယဝ်ႉ ဝႃႈၼႆ ၸင်ႇတေႁပ်ႉၶၢမ်ႇဝႃႈ ၵဝ်ပဵၼ်ၽြႃးယဝ်ႉ ၼႆ ၸင်ႇတေႁပ်ႉၶၢမ်ႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ဢၵျူဝ်းၵျေးၸူးယႂ်ႇၵႂၢင်ႈၼႃႇ ပတိၸ်ႉၸသမုပ်ႉပၢတ်ႈ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ဢၼ်မၼ်းၸဝ်ႈဝႃႈ ၼပ်ႉဢၢၼ်ႇဢၼ်ၼၼ်ႉ တႄႇဢဝ်ၵႃႈတီႈၼႆႈၼႆႉၼေႃႈ။ မိူၼ်ၼင်ႇ သွၼ်ပၼ်ယေႃးၵီႇၶဝ်ၼႆႉ ဝႃႈ ဢဝိၸ်ႉၸႃႇ သင်ႇၶႃႇရ ဝိၺၢၼ်ႇ ၼၢမ်ႇရုပ်ႈ ၵလယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ ၸႃႇတိ ၸရႃႇ မရၼ ဢုပပတ်ႉတိၽဝ ၼႆႉပဵၼ်ႁွင်ႉဝႃႈ ဢၼုလေႃးမ ၸႂ်ႈႁိုဝ်။ ဢၼုလေႃးမ ဝႃႈၼႆ မၼ်းတႄႇဝႃႈႁင်ၼႆ ၵွပ်ႈပိူဝ်ႈဢဝိၸ်ႉၸႃႇ ၸင်ႇပဵၼ်သင်ႇၶႃႇရ၊ ၵွပ်ႈပိူဝ်ႈသင်ႇၶႃႇရ ၸင်ႇပဵၼ်ဝိၺိၺ်ႇ ၸႃႇတိပတိသၼ်ႇထေႇဝိၺိၺ်ႇ၊ ၵွပ်ႈပိူဝ်ႈၸႃႇတိပတိသၼ်ႇထေႇဝိၺိၺ်ႇ ၸင်ႇမႃးပဵၼ်ၼၢမ်ႇရုပ်ႈ၊ ၵွပ်ႈပိူဝ်ႈမီးၼၢမ်ႇမီးရုပ်ႈၵေႃႈ ၸင်ႇမႃးမီး သလႃႇယတၼ ႁူ တႃ ၶူႈၼင် လိၼ်ႉ တူဝ် ၸႂ်၊ ၵွပ်ႈပိူဝ်ႈမီးႁူ တႃ ၶူႈၼင် လိၼ်ႉ တူဝ် ၸႂ်ၼႆႉ ၸင်ႇလႆႈထူပ်းၺႃးဢႃႇယုင်ႇပၼ်ႇၼေႃႇႁူၵ်းပႃး ၸင်ႇႁွင်ႉဝႃႈ ၽတ်ႉသ။ ပေႃးဝႃႈထူပ်းၺႃးဢႃႇယုင်ႇပၼ်ႇၼေႃႇႁူၵ်းပႃးယဝ်ႉ ဝႃႈၼႆ လႆႈၶၢမ်ႇၸႃးလွင်ႈလီလွင်ႈၸႃႉၼၼ်ႉ ၸင်ႇႁွင်ႉဝႃႈ ဝေႇတၼႃႇ ၼႆႉ ၵႃႈၼႆႉၼႆႉ ၸၢတ်ႈၼိုင်ႈၼေႃႈ။ ၵမ်းၼႆႉၼႆႉ လုၵ်ႉဢဝ်ၵႃႈၼႆႉသမ်ႉ ၵွပ်ႈပိူဝ်ႈလႆႈၶၢမ်ႇၸႃးဝေႇတၼႃႇယဝ်ႉၼၼ်ႉ ပေႃးၼႆ သႃႇယႃႇမိူဝ်ႈၵျိူၵ်ႈၼိူဝ်ဝေႇတၼႃႇၼၼ်ႉ ၸင်ႇႁွင်ႉဝႃႈ တၼ်ႇႁႃႇ ၼေႃႈ။ ၵွပ်ႈပိူဝ်ႈတၼ်ႇႁႃႇယဝ်ႉ ပေႃးၼႆ တၼ်ႇႁႃႇ ႁၵ်ႉႁႅင်းပႅင်းယႂ်ႇ သႃႇယႃႇမိူဝ်ႈၵျိူၵ်ႈယဝ်ႉ ပေႃးၼႆ ဢုပႃႇတၢၼ်ႇၼႆႉ ၸင်ႇၶဵၼ်းၽွတ်ႈ ၼေႃႈ။ ဢုပႃႇတၢၼ်ႇၼၼ်ႉ မေႃႁဵတ်းသင် မေႃၶဵၼ်းၽွတ်ႈ ဢမ်ႇလိုမ်း ဢၼ်ၼၼ်ႉ ၵႂၢမ်းတႆးႁဝ်းဝႃႈၼၼ်ႉ ၼေႃႈ။ ၵွပ်ႈပိူဝ်ႈမၼ်းၶဵၼ်းၽွတ်ႈဝႆႉ မၼ်းဢမ်ႇလိုမ်း။ ၵွပ်ႈပိူဝ်ႈဢုပႃႇတၢၼ်ႇၼႆႉ ၶဵၼ်းၽွတ်ႈ ဢမ်ႇလိုမ်းယဝ်ႉ ပေႃးၼႆ ၵႃႇမၽဝ ဢမ်ႇႁဵတ်းၵၢၼ်ၼႃႇ၊ ႁဵတ်းၵၢၼ်ၼႃႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ပုၺ်ႇၺႃႇပိတိင်ႇၶႃႇယ ဢပုၺ်ႇၺႃႇပိတိင်ႇၶႃႇယ ဢၼိၸ်ႉၸပိတိင်ႇၶႃႇယ ၸင်ႇဝႃႈ ၵႃႇမၽဝ ၼေႃႈ။ လုၵ်ႉၵႃႈၼႆႈယဝ်ႉၼႆ ၸင်ႇၵႂႃႇထႅင်ႈ ၸႃႇတိ ဢၼႃႇၵတ်ႈ ၸၢတ်ႈၼႃႈဝၼ်းလိုၼ်း တီႈၵႂႃႇမိူဝ်းလႆႈၸႃႇတိ။ သမ်ႉၶိုၼ်းၼၼ်ႉ ႁႃတူၺ်းၵႃႈၼႆႈၼႆ မရၼ ႁၼ်ႁူႉၼေႃႈ။ မရၼ လုၵ်ႉၵႃႈလႂ်မႃးလႃႇၼႆ လုၵ်ႉၵႃႈလႂ်မႃး ၸရႃႇ။ ၸရႃႇ လုၵ်ႉၵႃႈလႂ်မႃး ၸႃႇတိ။ ၸႃႇတိ လုၵ်ႉၵႃႈလႂ်မႃး ၵႃႇမၽဝ။ ၵႃႇမၽဝ လုၵ်ႉၵႃႈလႂ်မႃး ဢုပႃႇတၢၼ်ႇ။ ဢုပႃႇတၢၼ်ႇ လုၵ်ႉၵႃႈလႂ်မႃး တၼ်ႇႁႃႇ လုၵ်ႉၵႃႈလႂ်မႃး ဝေႇတၼႃႇ။ ဝေႇတၼႃႇ လုၵ်ႉၵႃႈလႂ်မႃး ၽတ်ႉသ လုၵ်ႉၵႃႈလႂ်မႃး သလႃႇယတၼ။ သလႃႇယတၼ လုၵ်ႉၵႃႈလႂ်မႃး ၼၢမ်ႇရုပ်ႈ လုၵ်ႉၵႃႈလႂ်မႃး ဝိၺိၺ်ႇ လုၵ်ႉၵႃႈလႂ်မႃး သင်ႇၶႃႇရ လုၵ်ႉၵႃႈလႂ်မႃး ဝိၸ်ႉၸႃႇ။ ၼႆႉ ပတိလေႃးမ မိူဝ်ႈၵႆႈၼႆႉ ဢၼုလေႃးမ ပၼ်တၢင်းၼႆႉ ၼေႃႈ။ ၵမ်းၼႆႉ ပတိလေႃးမ သမ်ႉၶိုၼ်းပဵၼ် ဢၼုလူင် ပတိလူင် ဝႃႈႁိုဝ်။ ၽြႃးပဵၼ်ၸဝ်ႈဝႃႈၼႆႉ တၼ်ႇႁႃႇ ပေႃးပဵၼ်ၵႂၢမ်းတႆးၶဝ်ဝႃႈ ၵႂၢမ်းမၢၼ်ႈၶဝ်ဝႃႈ ၽြႃးပဵၼ်ၸဝ်ႈဝႃႈ တၼ်ႇႁႃႇ ၶဝ်ႁွင်ႉဝႃႈႁင်ၼႆ မၢၼ်ႈၶဝ်ဝႃႈ တၼ်ႇႁႃႇယဝ်ႉၸႃႉလႅတ်ႈတမႃး ၼေႃႈ။ တၼ်ႇႁႃႇ တၼ်ႇႁႃႇ ၼေႃႈ။ တၼ်ႇႁႃႇၼႆႉၼႆႉ ဢၼ်ႁဵတ်းပၼ်ၶၼ်ႇထႃႇၽီ ၶၼ်ႇထႃႇၵူၼ်းၼႆႉ ပဵၼ်ၽႂ် ပေႃးၼႆ ပဵၼ်တၼ်ႇႁႃႇ ၼေႃႈ။ ဢၼ်ယွၼ်းၵေႃႈ ပဵၼ်တၼ်ႇႁႃႇ။ ယွၼ်းၽဝပဵၼ်ၽႂ်၊ ယွၼ်းၵႃႇမၵုင်ႇပဵၼ်ၽႂ်။ ၵွပ်ႈပိူဝ်ႈၸိူင်ႉၼႆ တၼ်ႇႁႃႇယဝ်ႉၸႃႉလႅတ်ႈတမႃး ဢၢႆႈမေႃမိုဝ်း တၼ်ႇႁႃႇ ၵႂၢမ်းတႆးလူင်ႁဝ်းဝႃႈ ဢၢႆႈမေႃမိုဝ်းတၼ်ႇႁႃႇ ၼေႃႈ။ လႄႇႁဵတ်းပၼ်ၶၼ်ႇထႃႇၽီၵေႃႈပဵၼ်မၼ်း၊ ႁဵတ်းပၼ်ၶၼ်ႇထႃႇၵူၼ်းၵေႃႈပဵၼ်မၼ်း၊ ႁဵတ်းပၼ်ၶၼ်ႇထႃႇသၢင်ၵေႃႈပဵၼ်မၼ်း၊ ႁဵတ်းပၼ်ၶၼ်ႇထႃႇသတ်းၵေႃႈပဵၼ်မၼ်း၊ ပဵၼ်မၼ်းတႄႇလွၼ်ႉလွၼ်ႉ။ ၽြႃးပဵၼ်ၸဝ်ႈႁူႉလွင်ႈမၼ်းသေ လီလီငၢမ်းငၢမ်းယဝ်ႉ ၵမ်းၼႆႉ ဢၢႆႈမေႃမိုဝ်းတၼ်ႇႁႃႇလူင်ဢိူၺ်း ၼင်ႇဢၼ်မႂ်းၸႂ်ႉၼႆႉ ၵဝ်ဢမ်ႇႁဵတ်းယဝ်ႉ။ ၵဝ်ဢမ်ႇႁဵတ်းယဝ်ႉ ပေႃးၼႆ ဢမ်ႇတႅပ်းႁႃႉ ပတိၸ်ႉၸသမုပ်ႉပၢတ်ႈ၊ တႅပ်းယဝ်ႉ ဢမ်ႇၸွမ်းယဝ်ႉ ဢမ်ႇယွၼ်းယဝ်ႉ ၽဝၽီ ၽဝၵူၼ်း ၶၼ်ႇထႃႇၽီ ၶၼ်ႇထႃႇၵူၼ်း ဢမ်ႇယွၼ်းယဝ်ႉ။ ၵႃႇမၵုင်ႇ ဢႃႇယုင်ႇတြႃးငႃးပႃးၼႆႉၵေႃႈ ဢမ်ႇမူၺ်ႉလဵဝ် ဢမ်ႇပျေႃႇပႃး ဢမ်ႇမူၺ်ႉၸိူၵ်ႈယဝ်ႉ။ တႅပ်းယဝ်ႉ တႅပ်း တႅပ်းယဝ်ႉ ပေႃးၼႆ တၼ်ႇႁႃႇဢမ်ႇတၢႆႁႃႉ၊ တၢႆယဝ်ႉ ပေႃးၼႆ ပိတ်ႉၸုပၢၼ်ႇ သမုတယ သစ္စာလူင်ၼႆႉ ဢမ်ႇတၢႆႁႃႉ။ ၸင်ႇဝႃႈ တႅပ်းၵႃႈလႂ် ပေႃးၼႆ ဝေႇတၼႃႇလႄႈတၼ်ႇႁႃႇ၊ ဝူင်ႈၵၢင် ဝေႇတၼႃႇလႄႈတၼ်ႇႁႃႇ၊ တႅပ်းဢႄႇၵႃႈၼႆႉၼေႃႈ၊ တႅပ်းဢႄႇလႃႈ၊ ပေႃးတႅပ်းဢႄႇလႄႈ ဝႃႈၼႆ ၵႃႈၼႆႉတၢႆဢႃႈ၊ တၢႆဢႃႈ ၼေႃႈ ၼႆႉမူၺ်ႉပႅတ်ႈဢႃႈ မီးဢႃႈ၊ ၸိူဝ်ႉၽၼ်းမၼ်းၵွႆဢႃႈ။ ပေႃးၸိူဝ်ႉၽၼ်းမၼ်းမူၺ်ႉယဝ်ႉၵေႃႈ ၸင်ႇတေဢွၵ်ႇမႃးလႆႈ၊ ဢွၵ်ႇမႃးလႆႈ ဢုပႃႇတၢၼ်ႇၵေႃႈမီးယဝ်ႉ၊ ၵၢမ်ႇမီးယဝ်ႉ ပေႃးၼႆ ပိတ်ႉၸုပၼ်ႇ ဢၵျွင်းသမုတယ ဢမ်ႇတၢႆႁႃႉ။ ပိတ်ႉၸုပၼ်ႇ ဢၵျွင်းသမုတယ တၢႆယဝ်ႉ ပေႃးၼႆ ဢၼႃႇၵတ်ႈ ဢၵျူဝ်းတုၵ်ႉၶတၸ်ႉၸႃႇ ၸင်ႇတေၸၢင်ႈမႃး၊ ဢမ်ႇၸၢင်ႈမႃးယဝ်ႉၼႆ။ ၽြႃးပဵၼ်ၸဝ်ႈ ႁဵတ်းၼႆႁေလႄႈ ၵျၢင်ႉၵမ်မႃး တင်းၶၢဝ်းတၢင်း 6 ပီၼႆႉ ထိုင်တီႈမႃးႁူႉ ပတိၸ်ႉၸသမုပ်ႉပၢတ်ႈ တၼ်ႇတရႃႇ တူင်ႇၼႆႉ လီလီငၢမ်းငၢမ်း ႁူႉသၵ်ႉတၸ်ႉၸႃႇတြႃး လီလီငၢမ်းငၢမ်းယဝ်ႉ ပေႃးၼႆၸိုင် ၸင်ႇႁတ်းႁွင်ႉဝႃႈ ၵဝ်ပဵၼ်ၽြႃးၼႆ ၸင်ႇဢႃႇမၶၢမ်ႇ။ ပေႃးဢမ်ႇၸႂ်ႈၸိူင်ႉၼၼ် ပႆႇပဵၼ်ဢႃႇမ ပႆႇႁတ်းဢႃႇမၶၢမ်ႇဝႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ႁဝ်းၼႆႉၵေႃႈ ၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈႁေလႄႈ လူဝ်ႇလႆႈႁူႉ ပတိၸ်ႉၸသမုပ်ႉပၢတ်ႈ လီလီငၢမ်းငၢမ်းယဝ်ႉ ပေႃးၼႆ တၵႃႇႁဝ်းၶဝ် ၶႂ်ႈၵႂႃႇယူႇၵႃႈလႂ် ၵျၢင်ႉၵႂႃႇလႆႈၼေႃႈ။ ပေႃးဢမ်ႇပွင်ႇ ပတိၸ်ႉၸသမုပ်ႉပၢတ်ႈ ပေႃးၼႆ ၵႂႃႇမိူဝ်းယူႇႁင်းၵူၺ်းႁေလႄႈ ၸိူဝ်းၼႆႉၼႆႉ ဢမ်ႇႁူႉလၢႆး ပေႃးၼႆ ၸင်ႇတေမေႃတႅပ်း မေႃတႅပ်း ၸင်ႇဝႃႈ ဢယေးၼေႃႈ။ ဝႆႉၸဝ်ႈဝႃႈ ပၢင်တြႃးႁဝ်း ယဝ်ႉတူဝ်ႈၵႂႃႇၼႆၵေႃႈ ယေႃးၵီႇၶဝ် ၸိူဝ်းဢၼ်ၶဝ်ႈၸႂ်ပႃးၶေႃး ဢၼ်ၶႂ်ႈလႆႈမၵ်ႉ ၶႂ်ႈလႆႈၽူဝ်ႇ ၶႂ်ႈလႆႈၼိပ်ႉပၢၼ်ႇတႄႉ ပေႃးၼႆၸိုင် လူဝ်ႇလႆႈၶတ်းၸႂ်ႁႂ်ႈပွင်ႇ လူဝ်ႇလႆႈၶတ်းၸႂ်ႁႂ်ႈလႆႈဢုမ်သူပ်းၼေႃႈ။ တႃႇတေသပ်းလႅင်းမၼ်းၼႆႉၵေႃႈ မိူၼ်ၸဝ်ႈသပ်းလႅင်းမႃး တင်းၶၢဝ်းတၢင်း မီးလၢႆဝၼ်းမႃးၼႆႉၼေႃႈ။ ႁႂ်ႈပေႃးၺႃးသြႃႇသမ်ႉမႃးႁေလႄႈ သပ်းလႅင်းပၼ် ၶၢဝ်းတၢင်း 7 ဝၼ်းၼႆႉ ငၢႆႈႁႃႉ ယၢပ်ႇႁႃႉ။ သတ်ႉတမတဝႃႇၼ ဢတိတုလပံ သူႇတေႃႇၵွင်တြႃး လႆႈထွမ်ႇလႆႈငိၼ်းၼႆႉ ဢမ်ႇတဵမ်ထူၼ်ႈၼႃႇ။ တုလပတြႃးႁႃႈပႃးၼႆႉ ဢမ်ႇတဵမ်ႁႃႉ တဵမ်ႁႃႉ။ ဢမ်ႇလီၸူမ်းႁႃႉ။ ပေႃးဢမ်ႇလႆႈတင်းတုလပတြႃးႁႃႈပႃးၼႆႉ ပေႃးၼႆ ၽဝဢၼ်ႁဝ်းမႃးလႆႈၸၢတ်ႈပၢၼ်ၵူၼ်းၼႆႉ ဢမ်ႇသုမ်းႁႃႉ။ သုမ်းယဝ်ႉ။ တီႈလဵဝ်ၼႆႉ မျၢတ်ႈႁႃႉ သုမ်းႁႃႉ။ မျၢတ်ႈယဝ်ႉ။ ၽႂ်ၶႂ်ႈဝႃႈသင်ဝႃႈ ၼေႃႈ၊ ၽႂ်ၶႂ်ႈဝႃႈသင်ဝႃႈ၊ ၵမ်ႇမထၢၼ်းယွင်ႇၶႂ်ႈဝႃႈဝႃႈ ၼေႃႈ၊ လီၽိတ်းၸႂ်ႁႃႉ၊ လီၽိတ်းၸႂ်ၼႆႉ တြႃး သဵတ်ႈၸႃႇတြႃးၼႆႉ ၼေႃႈ၊ ၶၼ်ႇထႃႇၺၢၼ်ႇယဝ်ႉ ၸဝ်ႈသြႃႇတေႃႇႁေႃးဝႆႉၸိူင်ႉၼႆ၊ တြႃးၼႆႉ မၼ်းၶဝ်ႈႁႃႉ၊ ၺၢၼ်ႇတြႃး မၼ်းၶဝ်ႈၼႂ်းၸႂ်ႁႃႉ၊ မၼ်းၶဝ်ႈၼႂ်းတူဝ်ႁႃႉ။ သင်ဝႃႈ မႃးထွမ်ႇတြႃး ပေႃးၼႆ ၺၢၼ်ႇတြႃး ၸင်ႇတေၶဝ်ႈ။ ၵႃႈၶၼ်တၢၼ်ႇၽူဝ်းမၼ်း ယႂ်ႇႁႃႉ ဢမ်ႇယႂ်ႇ။ တေပၼ်ၵႃႈႁိုဝ် ၵႃႈၶၼ် ၼႃႇ တႅပ်းတတ်းၼေႃႈ။ ၵေႃႈ မၼ်းၸဝ်ႈတေလူဝ်ႇၶၢမ်ႇ ၼေႃႈ၊ တေလူဝ်ႇၶၢမ်ႇ။ မိူဝ်ႈယၢမ်းၽွင်းၼင်ႈ ဢႃးထုတ်ႉၵၢၼ်တြႃးၼၼ်ႉ ၶၼ်ႇထႃႇၼႆႉ တေလႆႈၸုၼ်ႉလူႇ ၸုၼ်ႉလႆႈႁႃႉ ဢမ်ႇၸုၼ်ႉလႆႈ။ မုၼ်ၸဝ်ႈတေလူဝ်ႇၶၢမ်ႇဝႆႉ ၼေႃႈ။ ၵၢၼ်ဢၵုသူဝ်ႇတၢင်းလူင်ၼႆႉ ယႃႇပေႁဵတ်းယႃႇ ၼေႃႈ။ ၶၼ်ႇတီႇ ပရမံ တပေႃး၊ ၶၼ်ႇတီႇ တိၵၼ်ႇၸိၼ်ႇတိ၊ ပရမံ မျတ်ႉတေႃး တပေႃး ဢၸိၼ်ႇတိ။ ၶၼ်ႇထႃႇတုၵ်ႉၶတႄႉ မီးၵူႈၵေႃႉ ဢမ်ႇၸႂ်ႈႁိုဝ်။ မီးတီႈဢီႈသင်လႃႇ ဢၼ်ႁဝ်းမျၢတ်ႈဝႃႈၼႆ မီးတီႈႁဝ်းယိူၼ်ႉၵၼ်ႈ၊ မီးတီႈသင် ယိူၼ်ႉၵၼ်ႈ။ ၶၢဝ်းတၢင်းယိုင်ႈၼႆႉၼႆႉ ဢတိတ်ႉထၢၼ်ႇ ပိူၼ်ႈဝႃႈသင် ဢတိတ်ႉထၢၼ်ႇ။ ပေႃးဝႃႈ ႁဝ်းဢမ်ႇၸွမ်းဢတိတ်ႉထၢၼ်ႇၼေႃႈ ပေႃးၼႆ ဢတိတ်ႉထၢၼ်ႇၼၼ်ႉ ဢမ်ႇလူႉႁႃႉ။ ႁဝ်းသမ်ႉဝႃႈ ၶႂ်ႈလီ ၶႂ်ႈပဵၼ် ၶႂ်ႈၵတ်းယဵၼ်ၶျၢမ်းသႃႇ တီႈဢတိတ်ႉထၢၼ်ႇယိုင်ႈၼႆႉ သမ်ႉဢမ်ႇမၢၼ်ႇမႅၼ်ႈ ပေႃးၼႆ ဢတိတ်ႉထၢၼ်ႇႁဝ်းလူႉဢႃႈ ပေႃးၼႆ တီႈမုင်ႈမွင်းႁဝ်းၼၼ်ႉၵေႃႈ ၸင်ႇတေတဵမ်ထူၼ်ႈ တဵမ်ထူၼ်ႈ ဢမ်ႇတဵမ်ထူၼ်ႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ဢတိတ်ႉထၢၼ်ႇၼႆႉ ဢေႃႈ တႄႇဢဝ် 1 ၼႃႇရီႇၼႆႉ တႄႇၶိင်ႇၼႆႉ တေႃႇၶိင်ႇၼႆႉ ၵဝ်ၶႃႈတေၼင်ႈဢႃးထုတ်ႉၵၢၼ်တြႃး ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃးလူင်ၼႆႉ လူႇတီႈၽြႃးပဵၼ်ၸဝ်ႈယဝ်ႉ။ ဢမ်ႇႁတ်းဝႃႈ ဢမ်ႇႁတ်းလူႇႁႃႉ။ ႁတ်းလူႇယဝ်ႉ ပေႃးၼႆ ၶၼ်ႇထႃႇၼႆႉ လူႇတီႈၽြႃးပဵၼ်ၸဝ်ႈယဝ်ႉ ပေႃးၼႆ ဢယူႇၵျီႇၵျီႇ ဢယေႇၶၢၼ်းၶၢၼ်း ၸႂ်ႁိုဝ် လုပ်ႇၶႂ်ႈၽင်ႉၽင်ႉ ၼင်ၶႂ်ႈမွတ်ႇမွတ်ႇ တၢႆၵႂႃႇၵႃႈၼႆႉၵေႃႈ ဢမ်ႇပျေႃႇႁႃႉ။ ဢမ်ႇယူႇၼႂ်းတြႃးၼႆၵေႃႈ ဢမ်ႇတၢႆႁႃႉ။ တၢႆယူႇၵူၺ်းၵွၼ်ႇႁိုဝ်။ တၢႆၵႂႃႇၼႂ်းတြႃးၼႆႉ မျၢတ်ႈႁႃႉ မျၢတ်ႈႁႃႉ။ တိုၵ်ႉၶႂ်ႈဝႃႈ ပေႃးတၢႆမႃး ႁဝ်းၶႂ်ႈဢဝ်ၵွၵ်းႁူဝ်မွၼ် ၼိူဝ်ၶႃသူႁေလႄႈတၢႆ၊ မွၼ်တြႃးႁေတၢႆၼႆႉ လီႁႃႉ။ ၵႃႈၵွၼ်ႇပူၼ်ႉၶိုၼ်းၽၢႆလင်မႃး သူးတွင်းဢၼ်ၼႆႉ ၸွင်ႇတွင်းဝႃႈ ဢမ်ႇဝႃႈ ၸႂ်ႈ ၵမ်းၼႃႇ ၸၢႆးမႃးမႄႈဝႃႈၼႆ ယိပ်းမိုဝ်း သမုတိယ မႃး တၢင်းယေႃးၸိၼ်ႇ မႄႈတႄႉ ဢမ်ႇယူႇယဝ်ႉၼႆ ဢဝ်ဢီႈသင်တွၼ်ႈၵၼ်ၵမ်းၼႆႉ ႁႃႉ တၵႃႇႁဝ်းၶဝ် ယၢမ်ႈဢဝ်ဢီႈသင်တွၼ်ႈၵၼ်။ သုတ်းတီႈၵူၼ်းႁူၼ်းႁဝ်း ယူႇလီၵိၼ်ဝၢၼ်ၵူႈၵေႃႉ ၼမ်ႉတႃပေႃးဢမ်ႇၸၢင်ႈတူၵ်းဢႃႈ ၼေႃႈ။ သမ်ႉႁဵတ်းသင်ၼႆ ပေႃးၵႂႃႇႁၼ်ပိူၼ်ႈဝႃႈၼႆ ၵႂႃႇယွၼ်းၸွၼ်ၸွၵ်းပိူၼ်ႈ ဢမ်ႇၸွၼ်ၼႃႇ ၵႂႃႇယွၼ်းႁဵတ်းၶႅၵ်ႇႁႆႈဢိတ်းၼိုင်ႈ။ ပိူၼ်ႈတၢႆႁင်းပိူၼ်ႈ ႁဝ်းၸင်ႇၵႂႃႇၼမ်ႉတႃတူၵ်းၸွမ်း ၵႂႃႇယွၼ်းႁဵတ်းၶႅၵ်ႇ မေႃၵျႃႉၸိူင်ႉၼၼ်တႄႉ။ ၵဝ်တႄႉ ၵမ်းယဵၼ်လႆႈၼႃႇၵဝ် ၶႂ်ႈၸွၼ်ၸွၵ်းပိူၼ်ႈ ဝႃႇသၼႃႇၼႆႉ ဢမ်ႇပေႃးၼမ်ႉတႃတူၵ်းၼႆႉ ဝႃႇသၼႃႇ ပေႃးႁၼ်ပိူၼ်ႈႁႆႈဢႃႈၵေႃႈ ၶႂ်ႈႁႆႈဢႃႈၵေႃႈ မႄႈလႃႈ ဢၵျၢင်ႉၸိူင်ႉၼၼ်ၼႃႇ ယႃႇပေဝႃႈပိူၼ်ႈၵွၼ်ႇၼႃႇ ၵူၼ်းႁိူၼ်းႁဝ်းဝႃႈၼႆ ပဵၼ်ၸိူင်ႉႁိုဝ်မႃးၵေႃႈ ပေႃးႁဝ်းႁၼ်တြႃးၼႆ ပေႃးၼႆ မၼ်းပႄႉၸႂ်ႁႃႉ။ ပႄႉၸႂ်ၶႃႈ။ ၶၼ်ႇထႃႇလူင်ၼႆႉ ၶၼ်ႇထႃႇလူင်ၼႆႉ လုၵ်ႉၸႃႇတိ တေၵႂႃႇၵႃႈလႂ်။ ၸရႃႇမရၼ။ ၼႆႉတၢင်းၵႂႃႇႁဝ်းႁိုဝ်ၼႆႉ ၽႂ်လွတ်ႈသေၵေႃႈ ႁၵ်ႉၵၼ်တၢၼ်ႇႁိုဝ်ၵေႃႈ ၸင်ႇတေလႆႈႁိုဝ် ၵႃႈတေလႆႈၽၢတ်ႇယဝ်ႉ။ ဢုတ်ႉၸႃႇပိတ်ႉၸေး ငိုၼ်းၶမ်း မႃႉလႃႇ ဝူဝ်းၵႂၢႆး တိုၵ်ႉႁႆႈလူင်းၼၼ်ႉ ၼမ်တၢၼ်ႇႁိုဝ်ၼႆၵေႃႈ ဝၼ်းၼိုင်ႈၸဝ်ႉၸဝ်ႉ လႆႈၽၢတ်ႇဢႃႈ။ တီႈၵူၺ်းၵူၺ်းၸိုင် သိင်ႇၵူၺ်းၵူၺ်းၸိုင် ဢမ်ႇပဵၼ်ဢႃႈ။ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆၼႆႉ ၼႃႇၼႃႇပႃႇဝေႃး ဝိၼႃႇပႃႇဝေႃး ၽြႃးပဵၼ်ၸဝ်ႈ ဢမ်ႇႁေႃးဢႃႈ။ ၸင်ႇၸႂ်ႈၵူႈပႆ ဢုတ်ႉၸႃႇႁိုဝ်ၼႆႉ ဢမ်ႇၸႂ်ႈ ၼေႃႈ။ ဢမ်ႇၸႂ်ႈ ၵူႈပႆ ဢုတ်ႉၸႃႇ မီးသေမဵဝ်း။ သုတ်ႉတိၶၼ်ႇထႃႇလူင်ၼႆႉ ၸင်ႇႁဝ်းပဵင်းႁိုဝ် ဢမ်ႇပဵင်း။ ယႃႇပေၸဵပ်းၸဵပ်း ယႃႇပေၶိုၼ်ႈၶိုၼ်ႈ ယႃႇပေမူၺ်ႈမူၺ်ႈ ယႃႇပေၵႅၼ်ႇၵႅၼ်ႇ ယႃႇပေပဵၼ်ပဵၼ် ဢမ်ႇပဵင်းသေဢၼ် ၸိၵ်းႁူဝ်တေႃႇပၢႆတိၼ်ၼႆႉ ၽႂ်ပဵင်း။ ဢမ်ႇပဵင်း။ ပြုစုလုမ်းလႃးတႃႇၼႆႉၼႆႉ ဢီႈယႃဢၼ်မဵဝ်းမၼ်း ပေႃးဢမ်ႇလႆႈပေႃးၼႆ ၸင်ႇၶျၢမ်းသႃႇႁိုဝ် ၶျၢမ်းသႃႇႁႄႉပေႃး လုမ်းလႃးပၼ်မၼ်း လုပ်ႈလုပ်ႈတႃးတႃး ယွမ်ႉယွမ်ႉသီသီ ႁူမ်ႇႁူမ်ႇတူမ်းတူမ်း တႃႇၼႆႉၼႆႉ ႁၢင်ႈလီမႃး ႁၢင်ႈၸႃႉၵႂႃႇ ႁၢင်ႈၸႃႉၵႂႃႇ။ လုၵ်ႉမႃးပေႃးၼႆ ယိင်ႈဝၼ်းလၢႆပေႃး လုမ်းလႃးတႃႇၼႆႉဝႃႈၼႆ ၵမ်းမႃးမူတ်းၵႂႃႇသိၵ်ႈ ၵမ်းသွင်သိၵ်ႈ ၵမ်းမႃးမိူၼ်လၵ်းတႃႁူဝ် မိင်ႈတီႈမိင်ႈသိၵ်ႈ ဢမ်ႇပဵၼ်ၼႃႇ ဢမ်ႇႁၵ်ႉႁႃႉ ႁၵ်ႉတႄႉတႄႉႁိုဝ်ၼႆ ဢမ်ႇလုမ်းလႃးႁႃႉ ၸင်ႇယူႇလႆႈႁႃႉ ၵႃႈပဵင်းမႂ်းၶႂ်ႈႁၵ်ႉလႃႈ ၼေႃႈ ၵဝ်တႄႉၵဝ်ၵႂႃႇယဝ်ႉ ဝႃႈၼႆ ပလွၵ်ႉ ပလွၵ်ႉ ၵမ်းၼႆႉၼႆႉ မိူဝ်ႈတႄႇၸႃႉဝႃႈ ႁၵ်ႉၼႆႉ ၶဵဝ်ႈၸဝ်ႈၵျေးၸူး ပေႃးဢမ်ႇမီး ဢမ်ႇၸၢင်ႈၵိၼ်။ ပေႃးမၼ်းၸဵပ်းမႃး မူၺ်ႇမႃး ဝႃႈၼႆ သမ်ႉ ဢမ်ႇၶႂ်ႈလႆႈဢဝ်ၵမ်းၼႆႉ ဝႃႈၼၼ်ၼႃႇ။ ပေႃးယၢမ်ႈၶၢၼ်ၸႂ်တႃႇၼႆႉ ၵေႃႈၸူးသြႃႇဝုၼ်ႇၶဝ် ထူၺ်ႈပႅတ်ႈလႄႈယဝ်ႉ။ တၢင်းႁၵ်ႉၼၼ်ႉ ဢမ်ႇၶၢတ်ႇဢဝ်ၵမ်းၼႆႉ။ ၸွင်ႇမီးႁိုဝ်ၼႆႉ။ ႁၵ်ႉ မိူဝ်ႈတႄႇၸႃႉဝႃႈ ႁၵ်ႉၼႆႉ ၶဵဝ်ႈၸဝ်ႈၵျေးၸူး လုၵ်ႉမႃးၵေႃႈပွတ်ႈ တီႈၼွၼ်းၵေႃႈပွတ်ႈ မႃးႁႃႉ။ ပေႃးဢမ်ႇမီးမၼ်း ဢမ်ႇၵိၼ်လႆႈ။ ပေႃးမၼ်းၸဵပ်းမႃး ၶိုၼ်ႈမႃး မူၺ်ႇမႃး ၵႅၼ်ႇမႃး ပေႃးၼႆ ဢမ်ႇၶႂ်ႈလႆႈယဝ်ႉ။ ဢမ်ႇထူၺ်ႈပႅတ်ႈလႃႈ။ မၼ်းၽွၵ်ႈပဵၼ်ၸိူင်ႉၼႆၼႃႇ။ ၸင်ႇဝႃႈ တူဝ်မိမိ တူဝ်ၶၼ်ႇထႃႇၸဝ်ႈၵဝ်ႇ တူဝ်တိုၼ်းပဵၼ်လႆႈ။ ဢၼ်ၵိုတ်းၵျၢင်ႇပၼ်ၼွင်ႉပၼ်လင်ၼႆႉ ၶႂ်ႈႁၵ်ႉတၢၼ်ႇႁိုဝ်ႁၵ်ႉ ၶႂ်ႈၸွႆးတၢၼ်ႇႁိုဝ်ၸွႆး ၶႂ်ႈၽွတ်ႈတၢၼ်ႇႁိုဝ်ၽွတ်ႈ ဝၼ်းၼိုင်ႈၸဝ်ႉၸဝ်ႉ ပေႃးၼႆ ၼႃႇၼႃႇပႃႇဝေႃး ဝိၼႃႇပႃႇဝေႃး ပဵၼ်ၼႃႇ ပဵၼ်ၼႃႇ ပဵၼ်ဢေႃႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈၼႆႉ ၶၼ်ႇထႃႇၵေႃႈ ပဵၼ်ဢၼိၸ်ႉၸသၽေႃး၊ ၶူဝ်းၶွင်ပၸ်ႉၸီးၸဝ်ႈၵဝ်ႇၸိူဝ်းၼႆႉၼႆႉၵေႃႈ ပဵၼ်ဢၼိၸ်ႉၸသၽေႃး ၼေႃႈ။ ၶၼ်ႇထႃႇၵေႃႈ ပဵၼ်တိင်ႇၶႃႇယ ၸၢင်ႈပဵၼ်ၸၢင်ႈလု၊ ပၸ်ႉၸီးၶူဝ်းၶွင် လုၵ်ႈလၢင်းၵၢင်တဝ်ႈ ၸဝ်ႈၽူဝ်လုၵ်ႈမေးၵေႃႈ ပဵၼ်တိင်ႇၶႃႇယ ၸၢင်ႈလႅဝ်ၸၢင်ႈလု။ ပဵၼ်မႃးၸိူင်ႉႁိုဝ်ၼႆၵေႃႈ လူဝ်ႇလႆႈပႄႉသႂ်ႇ ဢဝ်တြႃးသႂ်ႇ ၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼႆႉ ဢၼ်ႁဝ်းတေလႆႈၼမ်ႉယႃႈၼမ်ႉတွၼ်း ၼိူဝ်ၶၼ်ႇထႃႇလူင်ႁဝ်းၼႆႉ မီးဢီႈသင်။ ႁဝ်းၵၼ်ႉလုမ်းလႃးမႃးတႃႇၼႆႉၼႆ ၼမ်ႉယႃႈပႆႇဢွၵ်ႇသေမဵဝ်း ၸင်ႇဢွၵ်ႇႁိုဝ် ဢွၵ်ႇသင် ဢွၵ်ႇသင် တေႁႂ်ႈပေႃးလႆႈၼမ်ႉယၢတ်ႇမၼ်း။ ပေႃးဢမ်ႇႁဵတ်းၵၢၼ်တြႃးၼႆ ၼမ်ႉယၢတ်ႇမၼ်း ႁႃပႅၵ်ႉၵေႃႈဢမ်ႇမီး။ တေမီးသင် ၵၢၼ်တႃႇၼၵေႃႈ ဢမ်ႇႁဵတ်း၊ ၵၢၼ်သီႇလၵေႃႈ ဢမ်ႇႁဵတ်း၊ ၵၢၼ်သမထၽႃႇဝၼႃႇၵေႃႈ ဢမ်ႇႁဵတ်း၊ ၵၢၼ်ဝိပသ်သၼႃႇၵေႃႈ ဢမ်ႇႁဵတ်း ဝႃႈၼႆ ၼမ်ႉယၢတ်ႇၼိူဝ်ၶၼ်ႇထႃႇၼႆႉ တေဢွၵ်ႇဢီႈသင်။ ၵၼ်ႉလုမ်းလႃးတႃႇၼႆႉ ဝၼ်းၼိုင်ႈၸဝ်ႉၸဝ်ႉ ဢမ်ႇပဵၼ်လိၼ်ႁႃႉ၊ ပဵၼ်လိၼ်ၵူၺ်းႁိုဝ်။ ၸင်ႇထူးႁၢင်ႈမႃး ထူးႁၢင်ႈမႃး။ သင်သမ်ႉဝႃႈ မိူဝ်ႈမၼ်းလိပ်းလီပဵၼ်ၵူၼ်း မီးဢဵၼ်မီးႁႅင်း ႁူလႅင်းတႃလႅင်းၼႆႉ ၵျၢပ်ႈထွမ်ႇတြႃးလႄႈ ၵျၢပ်ႈၵမ်ႉ ၵျၢင်ႉၵမ်တြႃးလႄႈ ၵျၢပ်ႈႁဵတ်းၵၢၼ်တႃႇၼလႄႈ ႁဵတ်းသီႇလလႄႈ ဝႃႈၼႆ ၼမ်ႉယၢတ်ႇဢမ်ႇဢွၵ်ႇႁႃႉ။ ဢွၵ်ႇ။ ၼေႃႈ။ ဢွၵ်ႇမႃး ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ ၼမ်ႉယၢၼ်ၸင်ႇတေဢွၵ်ႇ ဢမ်ႇ ၵွပ်ႈပိူဝ်ႈၸိူင်ႉၼၼ် ပေႃးဢမ်ႇႁူႉသဵတ်ႈၸႃႇတြႃးၼႆႉ မိူၼ်ၼင်ႇဢီႈသင်ၼိုင်ႈဝႃႈ ၸၢင်ႇၼိူဝ်ႉၼေႃႈ၊ ၸၢင်ႇၼိူဝ်ႉ ႁူႉၸၵ်းႁႃႉ။ ၸုင်ဢဝ်ဝူဝ်းသူဝ်းလူင်တူဝ် ဢွၵ်ႇၶွၵ်ႈမႃးၼေႃႈ၊ ဝူဝ်းသူဝ်းလူင်တူဝ်ၼႆႉ ဢွၵ်ႇၶွၵ်ႈမႃး မုင်ႈႁၼ်ၵႂႃႇ ၽုင်ဝူဝ်းမႄႈယွႆႈ၊ မုင်ႈႁၼ်ၵႂႃႇ။ ပေႃးမုင်ႈႁၼ်ၵႂႃႇ ပေႃးၼႆ မၼ်းဝႃႈ မွင်းႁႃႉ မွင်းႁႃႉ ႁွင်ႉႁႄႉဢဝ် ၶုတ်ႇမၢၼ် သၢႆႇၶဝ် ပျေႃႇႁႃႉ ပျေႃႇႁႃႉ ၽႅတ်းႁၢင်။ ဢေႃႈ ပိူၼ်ႈၸုင်ၵႂႃႇၼၼ်ႉ ၵဝ်တေလႆႈၵႂႃႇၽႅဝ်ၵၼ်ၼႆ ၸင်ႇႁူႉ။ မိူဝ်ႈၵႂႃႇၸွမ်းတၢင်းၼႆႉတႄႉ ဢုတ်ႇႁႄႉ ၽႅတ်းၶဝ် ၽႅတ်းႁူဝ်ႁႄႉ ၽႅတ်းႁူႁႄႉ ၽႅတ်းႁၢင်ႁႄႉ ပေႃးႁၼ်ဝူဝ်းမႄႈယွႆႈ ပေႃးၼႆၵေႃႈ ပူႇယေႃးၵီႇၶဝ် ယၢမ်ႈၸုင်ဝူဝ်း ႁႃႉ ၽႅတ်းႁႃႉ ၽႅတ်းႁႃႉ။ ပေႃးမုင်ႈႁၼ်ၽုင်ဝူဝ်းမႄႈယွႆႈ ပေႃးၼႆ ၽႅတ်းႁႃႉ။ ဢၵျွင်းဝႃႈ ပိူၼ်ႈတေဢဝ်ၵႂႃႇၵႃႈလႂ် ၸင်ႇႁူႉဝူဝ်းတူဝ်ၼႆႉ။ ထိုင်တီႈၵႂႃႇၽႅဝ်ၼႂ်း ယုင်ႇၸၢင်ႈၼိူဝ်ႉ ပေႃးၼႆ ပိူၼ်ႈဢဝ်ၵႂႃႇမတ်ႉၵပ်းလၵ်းဢႃႈ ပေႃးၼႆ ၵႂႃႇယဝ်ႉၵမ်းၼႆႉ ၼိုင်ႈလႆႈဢဝ် ႁႃႉ ၼိုင်ႈလႆႈဢဝ်။ ၵမ်းၼႆႉၼႆႉ ၸင်ႇတေမႃးတူၵ်းၸႂ်ဝႃႈၼႆ ၶိင်ႇတႃႇတေယုင်ႈၵၢၼ်ႁႄလႄႈ ဢွၵ်ႇပၢႆႈမီးႁႃႉ။ မီး မယႃႉတေႃႇႁူႉ။ မိူဝ်ႈဢၼ်တေယုင်ႈၵၢၼ်ဢွၵ်ႇပၢႆႈၼၼ်ႉ မိူဝ်ႈတိုၵ်ႉၵိၼ်ယိူဝ်ႇၸွမ်း ၽုင်ဝူဝ်းမႄႈယွႆႈ ဢၼ်ၸိူဝ်းၼၼ်ႉၼႆႉ ဢွၵ်ႇပၢႆႈလႆႈဢေႃႈလႃႇ။ မၼ်းသမ်ႉပၢႆႈလူင် ႁဵတ်းသင်မၼ်းပၢႆႈလႆႈလႃႇ။ ႁႃႉ ၵွပ်ႈပိူဝ်ႈမီးၽုင်ဝူဝ်းမႄႈယွႆႈ ဢၼ်ၸိူဝ်းၼႆႉ မၼ်းၽၢၼ် ၸင်ႇၵႂႃႇႁိုဝ်။ ဝူဝ်းသူဝ်းလူင်တူဝ်ၼႆႉ ဝူဝ်းမႄႈမီးသီႇႁႃႈတူဝ် ႁႃႈႁူၵ်းတူဝ် ဝူဝ်းသူဝ်းလူင်တူဝ်လဵဝ်ၼႆႉ ၶွၼ်ႉၽတ်ႉလိုပ်ႈဢွၵ်ႇ ၸင်ႇတေဢွၵ်ႇ။ လႅၼ်ႈတၢင်းႁွင်ႇတၢင်းၸၢၼ်း ပၼ်ႇၸွမ်းဝူဝ်းမႄႈယွႆႈၼႆႉ တိၵ်းတိၵ်းဢႃႉ ၸင်ႇဢွၵ်ႇႁိုဝ်။ ဝၼ်းၼိုင်ႈၸဝ်ႈၸဝ်ႈ ၼေႃႈ ပိူၼ်ႈတေၸုင်ဝႆႉဢႃႈ။ ၵမ်းၼႆႉ ၸင်ႇတေမႃးတူၵ်းၸႂ်ဝႃႈၼႆ ၼွင်ႇၶႃႇၸႃႉမႃႉ ၼွင်ႇတႃႉယႃႉ ဝႃႈ ၵႂၢမ်းတႆးဝႃႈ ငဝ်ႈမိူဝ်ႈထိူဝ်ႈ။ ႁႃႉ ပဵၼ်ၼၼ်ၼႃႇ မိူၼ်ၼႃႇ တီႈလဵဝ်ၼႆႉ ပျေႃႇၸွမ်းႁင် ဝူဝ်းမႄႈယွႆႈ ဝူဝ်းသူဝ်းလူင်ၼႆႉ တိုၵ်ႉပျေႃႇၸွမ်းဝူဝ်းမႄႈယွႆႈ ၼေႃႈ။ ပေႃးပိူၼ်ႈ ပေႃးၸဝ်ႈမႃးႁႅမ်ဝႃႈၼႆ လိုပ်ႈမိူဝ်းႁိူၼ်း ဢမ်ႇၶၢမ်ႇမိူဝ်းလႃးလႃး။ ဝူဝ်းမႄႈယွႆႈ ၵႂႃႇတၢင်းလႂ်ၵေႃႈ မၼ်းၸွမ်းတၢင်းၼၼ်ႉၼႃႇ။ ၸင်ႇႁူႉ မိူဝ်ႈၽုၵ်ႈမႃး ပေႃးၼႆတႄႉ ပိူၼ်ႈတေၸၼ်ပျေႃႇၵႂႃႇ ၵႂႃႇၽႅဝ်ၵၼ်ၼႃႇ။ ပေႃးၽႅဝ်ၵၼ်ၼၼ်ႉ ၼႆႉ မိူၼ်မတ်ႉၵပ်းလၵ်းဢႃႈ ပေႃးၼႆ ၼိုင်ႈလႆႈဢႃႈ။ ၼႆႉၵေႃႈ မိူၼ်ၼင်ႇၼၼ်။ ၶၼ်ႇထႃႇလူင်ၼႆႉ ဢမ်ႇပဵၼ် တီႈလဵဝ်ၼႆႉ ၵႂႃႇလႆႈ ပႆလႆႈ ၵိၼ်လႆႈ ယႅမ်ႉလႆႈ ၸႂ်ႈ။ ဢမ်ႇႁဵတ်းၵၢၼ် 10 ဝၼ်းၼႆၵေႃႈ ဢမ်ႇဢိုပ်းၶဝ်ႈဢႃႈ ၼေႃႈ။ ပီႈဝႃႈ ပီႈၸုင်ႇ ၵူၺ်းၵႃႈ ပေႃးဝႃႈ ၵႂႃႇၵၢၼ်တြႃးလႄႈ ပေႃးၼႆ ယင်း ဢမ်ႇတၢၼ်း ဢၼ်ၼၼ်ႉဢၼ်ၼႆႉ ဢမ်ႇၸၼ်ဝႆႉဢႃႈ။ ၽုင်လူင်ဢၼ်ၼၼ်ႉ ဢမ်ႇၸၼ်ဝႆႉဢႃႈ။ ႁဵတ်းၸိူင်ႉၼႆ ၼေႃႈ။ ၸင်ႇဝႃႈၼႆ ၶၼ်ႇထႃႇၼႆႉ ဢသူဝ်းမယၢမ်း ႁဝ်းလူဝ်ႇလႆႈႁူႉၸၵ်း။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ၼမ်ႉမျၢတ်ႈမၼ်းၼႆႉ ႁဝ်းတေဢဝ်မိူဝ်ႈလႂ်လႃႇၼႆ မိူဝ်ႈၽွင်းၸိူင်ႉၼႆၼႆႉ မႃးႁဵတ်းသင်ပေႃးၼႆၸိုင် ဢဝ်ၼမ်ႉမျၢတ်ႈၼိူဝ်ၶၼ်ႇထႃႇ ၸႂ်ႈ။ ဢဝ်ၼမ်ႉမျၢတ်ႈၼိူဝ်ၶၼ်ႇထႃႇ ပေႃးၼႆ ပေႃးဢမ်ႇဢဝ်ၼမ်ႉမျၢတ်ႈဢၼ်ၼႆႉ ပေႃးၼႆ တေပဵၼ်ၼင်လိၼ်မိူင်းၵူၺ်းဢႃႈ။ တေၵႂႃႇပဵၼ်ႁဵတ်းသင် ပဵၼ်ၽုၼ်ႇလိၼ်ၵူၺ်းၼေႃႈ။ တဵမ်တူဝ်တဵမ်ၸႂ် တဵမ်ရုပ်ႈတဵမ်သင် မူတ်းမူတ်း ဢီႈသင်ၵေႃႈ ဢမ်ႇမီးဢသုင်ႁင် ပဵၼ်ၽုၼ်ႇမိူင်းၵူၺ်း။ ၼမ်ႉမျၢတ်ႈဢမ်ႇဢွၵ်ႇသင်။ ပေႃးႁဝ်းၶုၵ်းၸႂ်လႆႈ တူင်ႉတိုၼ်ႇၵူဝ်ႁႄ ပေႃးၼႆ ႁဝ်းလူဝ်ႇလႆႈမီးသင်။ ၼိုင်ႈ တႃႇၼ၊ သွင် သၢမ် သီႇ ဝိပသၼႃႇ၊ ႁႃႈ ပေႃးၼႆ လူဝ်ႇႁူႉ ပတိၸ်ႉၸသမုပ်ႉပၢတ်ႈ သၸ်ႉၸႃႇတြႃး ၼေႃႈ။ ပေႃးဢၼ်ၼႆႉ ပျေႉၸုင်ႇဢဝ် ပေႃးၼႆတႄႉ ၶၼ်ႇထႃႇၼႆႉ မၼ်းၶႂ်ႈပဵၼ်သင်ပဵၼ် ၸိူင်ႉၼႆဢႃႈ။ တၢႆမိူဝ်ႈလႂ်ၵေႃႈ ဢမ်ႇပျေႃႇဢႃႈ၊ ပျေႃႇယဝ်ႉ ပျေႃႇယဝ်ႉ ဢမ်ႇၵႂႃႇယဝ်ႉ တၢင်းတႂ်ႈ။ ၼႆႉ မၼ်းၸိၵ်းၵျႃႇတၢင်းၸႂ်ၸိူင်ႉၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁဝ်းပေႃးၸိၵ်ႉၶျႃႉၼႆႉ ၽြႃးပဵၼ်ၸဝ်ႈ လုၵ်ႉဢဝ်တီႈၵျွင်းမၼ်းၸဝ်ႈႁေ ၵႂႃႇၵႃႈတီႈတိၼ်လွႆၵိတ်ႉသၵုတ်ႉ ဢၼ်ဝႃႈ ၵိတ်ႉသၵုတ်ႉတေႃႇ တိၼ်လွႆၼၼ်ႉ ၵႂႃႇမိူဝ်းႁၼ်ဢီႈသင်ဢႄႇၼႆႉ ၵႂႃႇမိူဝ်းႁၼ်ပူႇထဝ်ႈၼၢႆးထဝ်ႈဢၼ်သွင်ၵေႃႉ ပူႇထဝ်ႈၼၢႆးထဝ်ႈဢၼ်သွင်ၵေႃႉ တူၺ်းၵႂႃႇတူၺ်းမႃး ဢူဝ်း လုၵ်ႈႁႃးဢိူၺ်းၼၼ်ႉ ၼၢႆးၼႆႉ လုၵ်ႈႁႃးမႃးယဝ်ႉ လုၵ်ႈႁႃးမႃးယဝ်ႉ ၸဝ်ႈဢိူၺ်း သမ်ႉပေႃးတေတၢႆယဝ်ႉ ၸင်ႇတေမႃးထူပ်းၵၼ်ၺႃးၵၼ် လႆႈပဵၼ်ပေႃႈပဵၼ်မႄႈပဵၼ်လုၵ်ႈၵၼ်မႃး လႆႈပဵၼ်လုၵ်ႈၶႃမႃးၵဝ်ႈၸၢတ်ႈ ၽြႃးပဵၼ်ၸဝ်ႈ လႆႈၵႂႃႇပဵၼ်လုၵ်ႈၶႃမႃးၵဝ်ႈၸၢတ်ႈလုမ်းလုမ်း ၵမ်းၼႆႉလႆႈၶိုၼ်းပဵၼ်ၽြႃးလႄႈ လႆႈၶိုၼ်းမႃးႁူပ်ႉၺႃးၵၼ် ၽြႃးပဵၼ်ၸဝ်ႈၵေႃႈထုၵ်ႇလႆႈၵႂႃႇၶျွတ်ႈ လဝ်ႈဢီႈသင်လႃႇ ၵမ်းၼႆႉၼႆႉ ၸူမ်းၼႅၼ်ႈ လႆႈထူပ်းၺႃးၽြႃးပဵၼ်ၸဝ်ႈ လုၵ်ႈႁႃးမႃးယဝ်ႉ ဢူဝ်း လုၵ်ႈႁႃးမႃးယဝ်ႉ လႆႈပဵၼ်ဢူႈမႄႈမၼ်းၸဝ်ႈမႃး ၵဝ်ႈၸၢတ်ႈလုမ်းလုမ်းယဝ်ႉ။ ၽြႃးပဵၼ်ၸဝ်ႈ ၶိင်းထဝ်ႈၼၢႆးထဝ်ႈၼႆႉၵေႃႈ ဢသၢၵ်ႈ 80 90 ၶႃႈယဝ်ႉ ၸမ်ၼႅၼ်ႈယဝ်ႉ ၸမ်ၼႅၼ်ႈယဝ်ႉယဝ်ႉၼႆႉ ႁႂ်ႈပေႃးပူၼ်ႉတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ တီႈလႂ်ႁိုဝ်ၶႃႈ။ ဢၶိင်ႇမၼ်းမီးၶႃႈယဝ်ႉ ၵႄႇၼႅၼ်ႈၶႃႈယဝ်ႉ။ တြႃးႁေႃးပၼ်ပွတ်းပွတ်း ဢၼ်ၸဵဝ်းယဝ်ႉ ႁေႃးပၼ်ပွတ်းပွတ်းၶႃႈလႃႈ ဢမ်ႇလူဝ်ႇႁေႃးယၢဝ်း။ ဢၶိင်ႇမၼ်းမီးယဝ်ႉဝႃႈ ၵႄႇဢႃႈ ၵႄႇဢႃႈ ၶိင်ႇ 80 90 ဢႃႈ ႁေႃးပွတ်းပွတ်း ၽြႃးပဵၼ်ၸဝ်ႈ ပဵၼ်မႄႈမႃး ပဵၼ်ဢူႈမႃး ၵဝ်ႈၸၢတ်ႈၼႆႉ ပေႃးဢမ်ႇတွပ်ႇတႅၼ်းပေႃးၼႆ ၵျေးၸူးသိၼ် ၵျေးၸူးသိၼ် ၼေႃႈ ၵျေးၸူးသိၼ် ၼဝ်ႈသုမ်းၵျေးၸူးသိၼ် တႄႉ ၵမ်းလိုၼ်းသုတ်းၼႆႉ လူဝ်ႇလႆႈတွပ်ႇၵုင်ႇၵျေးၸူးဢႃႈ။ ၽြႃးပဵၼ်ၸဝ်ႈဝႃႈ ဝႃႈ ၼင်ႈၵၢၼ်တြႃး ၼင်ႈၵၢၼ်တြႃး ႁဵတ်းၵၢၼ်တြႃး တီႈလႂ်ႁဵတ်းၵၢၼ်တြႃး ပေႃးမၼ်းၼင်ႈၵၢၼ်တြႃး ပေႃးၼႆၸိုင် ဝေႇတၼႃႇဢမ်ႇပေႃႇႁႃႉ၊ ၸဵပ်းၶိုၼ်ႈမူၺ်ႉၵႅၼ်ႇဢမ်ႇပေႃႇႁႃႉ။ ဝေႇတၼႃႇလႄႈၸႂ် ၸႂ်လႄႈဝေႇတၼႃႇ ယႃႇပေဢဝ်လေႃးၵၼ်၊ ယႃႇပေႁဵတ်း ၵဝ်လႄႈဝေႇတၼႃႇ ဝေႇတၼႃႇလႄႈၵဝ် ယႃႇပေဢဝ်လေႃးၵၼ် ၼေႃႈ။ ၵဝ်ၸဵပ်း ၵဝ်ၶိုၼ်ႈ ၵဝ်မူၺ်ႉ ၵဝ်ၵႅၼ်ႇ ယႃႇပေႁဵတ်း ၼေႃႈ။ ဝေႇတၼႃႇႁင်းဝေႇတၼႃႇ ၵဝ်ႁင်းၵဝ် ဢမ်ႇသဵင်ႈၵၼ်သင်။ ဝေႇတၼႃႇၼၼ်ႉ ပဵၼ်ၼႃႇမ ၶၼ်ႇထႃႇတြႃး ပဵၼ်ၸႂ် ၸဵပ်းၶိုၼ်ႈမူၺ်ႉၵႅၼ်ႇ ႁူႉႁိုဝ် ၵဝ်ဢၼ်ဝႃႈၼၼ်ႉ ယႃႇပေဢဝ်လေႃးဝႃႈ ၼေႃႈ။ မၼ်းၸင်ႇဝႃႈ တူဝ်ၸဵပ်းၵေႃႈ ၸႂ်ယႃႇၸဵပ်း ဝႃႈ ဝႃႈလႆႈငၢႆႈၼေႃႈ။ ၼႆႉ ကိုယ်တော့နာတယ် စိတ်မနာပါစေနဲ့ ၼႆႉ ၵိၼ်ႇသိၼ်ႇၸႃႉၼႆႉ ၵိၼ်ႇသိၼ်ႇ ၶႂ်ႈၸဵပ်းတၢၼ်ႇႁိုဝ်ၸဵပ်း ယႃႇပေပၼ်ၸႂ်ႁဝ်းၸဵပ်း။ ပေႃးၸႂ်ႁဝ်းၸဵပ်းမႃး ပေႃးၼႆ ၸႂ်ၼႆႉ ၸၢင်ႈပဵၼ်သင် ပေႃးပႅတ်ႈလႄႈ လုၵ်ႉပႅတ်ႈလႄႈ ၵႂႃႇပႅတ်ႈလႄႈ ဢမ်ႇၼၼ်ၼႆ ပဵၼ်တေႃးသလႄႈ ပဵၼ်လေႃးၽလႄႈ ပဵၼ်မေႃးႁလႄႈ မၼ်းပဵၼ်ႁႃႉ။ ၵွပ်ႈပိူဝ်ႈၸိူင်ႉၼႆၼႆႉ တူဝ်ၶႂ်ႈၸဵပ်းတၢၼ်ႇႁိုဝ်ၸဵပ်း ၸႂ်ယႃႇၸဵပ်း တွင်းၼႃႈယေႃးၵီႇၶဝ် ဝႃႈ တူဝ်ၸဵပ်းၵေႃႈ ၸႂ်ယႃႇၸဵပ်း ၼေႃႈ။ ၶမ်ႈၼႆႉ ပေႃးၼင်ႈတြႃး ပေႃးၼႆ တူဝ်ၶႂ်ႈၸဵပ်းၸဵပ်း ၸႂ်ယႃႇၸဵပ်း၊ တူဝ်ၶႂ်ႈၶိုၼ်ႈၶိုၼ်ႈ ၸႂ်ယႃႇၶိုၼ်ႈ။ ပေႃးမေႃပွင်ႇၸႂ်ၼႆ ပေႃးၼႆ တြႃးႁေႃးဝႆႉၼႃႇ ၵွႆးမီးဢမေႇမၼ်းၼႆႉ တူဝ်လူင်ၸဵပ်း ၸႂ်ၼႆႉ လူဝ်ႇပွႆႇတူၺ်းဝႆႉၼႃႇ။ ၶိုၼ်ႈၼၼ်ႉၼႆၵေႃႈၶိုၼ်ႈၼႆႉ ၸဵပ်းၼႆၵေႃႈၸဵပ်းၼႆႉ မူၺ်ႉၼႆၵေႃႈ လူဝ်ႇပွႆႇတူၺ်းဝႆႉလႃႈ။ ၸင်ႇဢဝ်လေႃးၵၼ်ၼႆႉ ပေႃးဝႃႈၵဝ်ၸဵပ်းၼႆႉ ပေႃးၼႆ ဢမ်ႇလေႃးဢႃႈ။ ၼႆႉ တိတ်ႉထိဢမ်ႇၶဝ်ႈဢႃႈ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ လၢတ်ႈၶေႃႈလဵဝ်ၼႆႉ ဢထိပ်ႉပႄႇမၼ်း ဢမ်ႇလိုၵ်ႉဢႃႈ။ လိုၵ်ႉဢႃႈၼႆၼေႃႈ။ တူဝ်ၸဵပ်းၵေႃႈ ၸႂ်ယႃႇၸဵပ်း၊ ပေႃးၸႂ်ၸဵပ်းၵေႃႈ ၵဝ်၊ ပေႃးၵဝ်ၵေႃႈ ပဵၼ်တိတ်ႉထိ၊ ပေႃးတိတ်ႉထိၵေႃႈ ၵႂႃႇလႂ် ၵႂႃႇပဵၼ်ငရၢႆးဢႃႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼႆႉ ၼႆႉပဵၼ်ၼဝ်ႈသုင်း တတိပိၸတြႃးၼႆႉ ၽြႃးပဵၼ်ၸဝ်ႈ တႃႇတေတွပ်ႇၵုင်ႇၵျေးၸူး ဢူႈမႄႈၵဝ်ႈၸၢတ်ႈၵဝ်ႈၽဝ ပဵၼ်ဢူႈမႄႈမႃးၼႆႉၼႆႉ ဢမ်ႇမီးသင်တွပ်ႇ၊ ဢဝ်တြႃးၶေႃႈၼႆႉတွပ်ႇ။ မျၢတ်ႈႁႃႉ မျၢတ်ႈႁႃႉ။ ၵႃႈၶၼ်မၼ်းယႂ်ႇႁႃႉ။ ၼႆႉၼႆၵေႃႈ မိူၼ်ၼင်ႇၼၼ်ယဝ်ႉ။ ၸိူဝ်းသူၵဝ်ႁဝ်းႁႃးၼႆႉ ဢၼမတၵ တၼ်ႇတရႃႇ ၽဝမိုၼ်ႇၸၢတ်ႈသႅၼ်ပၢၼ် ဢၼ်ဝႃႈ ႁဝ်းပဵၼ်ပီႈပဵၼ်ၼွင်ႉ ပဵၼ်လုၵ်ႈပဵၼ်မေး ပဵၼ်ဢူႈၵၼ်မႃးၼႆႉ ၸင်ႇတေမီး။ ဢၼမတၵ တၼ်ႇတရႃႇ မိုၼ်ႇၸၢတ်ႈသႅၼ်ပၢၼ်ၼႆႉ ၼမ်ႁႃႉ ၼမ်ႁႃႉ။ ယူႇသမ်ႉဝႃႈ ၼၼ်ႉမိူၼ်ၸဝ်ႈမိူင်းသူႈလူင်၊ ႁဝ်းၼႆႉယူႇမိူင်းၼၢႆးလူင်၊ မၼ်းသႅင်ႇသင်ႁဝ်းၼႆႉ တေဝႃႈၼႆႁႃႉ။ ႁဝ်းတေႁၢမ်ႈဝႃႈ ၵႃႈပဵၼ်ၼႂ်းလေႃးၵလူင်ၸိူဝ်းၼႆႉ ပေႃးဢဝ်တြႃးဝႃႈ ပေႃးၼႆၸိုင် ပဵၼ်ဢူႈပဵၼ်မႄႈ ပဵၼ်ပီႈပဵၼ်ၼွင်ႉ ပဵၼ်လုၵ်ႈပဵၼ်လၢၼ် ပဵၼ်ၸိူဝ်ႉပဵၼ်ၶိူဝ်း မူႇမူႇသဵင်ႈသဵင်ႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼႆႉ ၸင်ႇလႆႈႁပ်ႉၶၢမ်ႇၽိုၼ်မွၵ်ႇတၵႃႇၶဝ်ႁေလႄႈ မႃးပူႇသႃႇမဵတ်ႉတႃႇၼႆႉ မႃးႁဵတ်းသင် ပေႃးၼႆၸိုင် မႃးတွပ်ႇၵုင်ႇၵျေးၸူး။ မႃးႁဵတ်းသင်။ တွပ်ႇၵုင်ႇၵျေးၸူး ဢူႈမႄႈပူႇၼၢႆးၶိင်းမွၼ်ႇၼွင်ႉလုၵ်ႈလၢၼ် တင်းမူတ်းတင်းသဵင်ႈ တွပ်ႇၵုင်ႇၵျေးၸူးၵၼ် လႆႈတွပ်ႇၵုင်ႇၵျေးၸူးၼႆႉ ၵႄႇၼပ်ႉတႄႉတႄႉ ၵႄႇၼပ်ႉတႄႉတႄႉ ၼေႃႈ။ ၸႃႉၼႆၼႆႉ ဢဝ်ငိုၼ်းဢဝ်ၶမ်းမႃးပၼ်ၵၼ်ၼႆႉ ဢမ်ႇၸၢင်ႈမူတ်းႁႃႉ။ ဢဝ်ငိုၼ်းဢဝ်ၶမ်းမႃးတွၼ်ႈၵၼ်ၼႆႉ ဢမ်ႇၸၢင်ႈမူတ်းႁႃႉ။ ၸၢင်ႈမူတ်းဢႃႉ။ ဢဝ်တြႃးမႃးတွၼ်ႈၵၼ်ၼႆႉ တင်းဢဝ်ငိုၼ်းၶမ်းမႃးတွၼ်ႈၵၼ်ၼႆႉ ဢၼ်လႂ်ၵႃႈၶၼ်ယႂ်ႇ။ ၸိၼ်းၸႃးတူၺ်းလႄႈ တၵႃႇႁဝ်းၶဝ် ႁႃငိုၼ်းႁႃၶမ်းမႃး ႁႃပၸ်ႉၸေးၶူဝ်းၶွင်မႃး ပီပွင်းပေႃးမီးၵႃႈႁိုဝ် ၵေႃႇၵေႃႇၵွင်ၵွင် တင်းတိုၵ်ႉဝႃႈပႆႇပေႃး ၼေႃႈ ၸင်ႇၸင်ႇယဝ်ႉ။ တြႃးဢွၼ်ႇၶေႃႈၼႆႉ ၶေႃႈလဵဝ်ဝႆႉဝႃႈၼႆ ဢမ်ႇယဝ်ႉႁႃႉ။ ပေႃးၸွမ်းပေႃးၼႆ ၼီႈသင်ႇသရႃႇ ဢၼ်ႁဝ်းပဵၼ်ဢူႈပဵၼ်မႄႈ ပဵၼ်ပီႈပဵၼ်ၼွင်ႉ မီးဝူတ်ႉတီႈၵၼ်ၼၼ်ႉ ဢမ်ႇပေႉႁႃႉ ပေႉႁႃႉ။ ၶေႃႈၼိုင်ႈၵူၺ်းႁိုဝ် ဢမ်ႇပေႉႁႃႉ။ ၽြႃးပဵၼ်ၸဝ်ႈ ၵဝ်ႈၸၢတ်ႈ ၵဝ်ႈၽဝ လႆႈပဵၼ်ဢူႈမႄႈမႃး ပေႃးၼႆ ဢဝ်တြႃးၶေႃႈလဵဝ်ႁေလႄႈ တွပ်ႇၵုင်ႇၵျေးၸူး သႂ်ႇၵုင်ႇၵျေးၸူး သႂ်ႇၼီႈ ဢမ်ႇပေႉႁႃႉ ပေႉႁႃႉ။ ၼႆႉၵေႃႈ ၵွပ်ႈပိူဝ်ႈ ၵမ်ႇမႃးၵူဝ်လႄႈ ၵႂႃႇပဵၼ်လုၵ်ႈလႅင်ၵၼ်ထႅင်ႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉၼႆႉ တြႃးၼႆႉ ဢယေးယႂ်ႇၼေႃႈ။ ဢဝ်တွပ်ႇၵုင်ႇၵျေးၸူးၼႆႉ ၸင်ႇဝႆႉတၢၼ်ႇၽူဝ်းမၼ်းႁိုဝ် ဝႆႉတၢၼ်ႇၽူဝ်း။ ၵူၺ်းၵႃႈၼႆႉ တီႉဝႆႉၼႂ်းၶူၺ်ႇသေယဝ်ႉ ၼေႃႈ၊ တီႉတြႃးသႂ်ႇဝႆႉၼႂ်းၶူၺ်ႇသေယဝ်ႉ ဝႃႈၼႆၵေႃႈ ႁဵတ်းသင် ဢဝ်ၼဵပ်းၸွၵ်းဝႆႉ ၼေႃႈ။ တေဝႃႈထွမ်ႇတြႃးၼႆၵေႃႈ ဢဝ်သႂ်ႇၼႂ်းၸၢၵ်ႈႁေ မေႃႈႁႂ်ႈမၼ်းဢၢပ်ႇဢၢပ်ႇ ႁႃးတႄႉ ပွင်ႉပွင်ႉလႃႇလႃႇၵၼ်ၼႆ။ မႂ်းႁဵတ်းၼႆ မႂ်းႁဵတ်းၼႆ ဢၼ်ၼႆႉပဵၼ်ၼႆ ဢၼ်ၼႆႉပဵၼ်ၼႆ ႁဵတ်းဝႃႈထွမ်ႇတြႃး ဝႃႈထွမ်ႇဝႃႈ ၽူႈယူႇဢၢပ်ႇဢၢပ်ႇမေႃႈႁႂ်ႈမၼ်းၵၼ်ၼၼ်ႉၼႃႇ။ ၵၢင်ၼႂ်လုၵ်ႉၽုၺ်ႇတြႃး ၶႂ်ႈၵႂႃႇလႃႇလုၵ်ႈဢွၼ်ႇၵေႃႈလႃႇႁေ ၶႂ်ႈထႃႉလုၵ်ႈဢွၼ်ႇၵေႃႈထႃႉႁေ ၼေႃႈ။ ၵႂႃႇမႃး ပိူၼ်ႈမႃးသိုဝ်ႉ ပေႃးၼႆၵေႃႈ လႅၼ်ႈသိုဝ်ႉႁေ ႁဝ်းသိုဝ်ႉမႃးၶႃႈၼႃႇ ပေႃးဢမ်ႇလႆႈၶႃႈၼႃႇ ႁဝ်းဢမ်ႇၶၢႆၼႆ သမ်ႉပၢႆပႅတ်ႈႁေ ထွမ်ႇလႆႈထွမ်ႇတြႃးသိတ်ႉၸႃႇၼႆႉ ထွမ်ႇႁႃႉ ဢမ်ႇထွမ်ႇႁႃႉ တႄႉဢမ်ႇႁူႉ မေႃႈႁႂ်ႈမၼ်းဢၢပ်ႇဢၢပ်ႇ ၸွင်ႇၶဝ်ႈၸႂ်။ ယႃႇပေႁဵတ်း။ ပေႃးႁၵ်ႉတြႃးတႄႉတႄႉ ပေႃးၼႆ ပေႃးတေထွမ်ႇတြႃး ပေႃးၼႆ ၼေႃႈ တေလႆႈႁဵတ်းသင်၊ တေလႆႈၼင်ႈ သိၵ်ႉသိၵ်ႉ ငိၺ်ႇငိၺ်ႇ ယဵၼ်ယဵၼ် ဢေးဢေးႁေ ၶႂ်ႈၼင်ႈ ၶႂ်ႈၶုတ်ႇၼင်ႈ ၶႂ်ႈၼင်ႈ ၶုပ်ႉၶဝ်ႇၼင်ႈ ထွမ်ႇၶေႃႈၼိုင်ႈယဝ်ႉၶေႃႈၼိုင်ႈ ၶေႃႈၼိုင်ႈယဝ်ႉၶေႃႈၼိုင်ႈ မိူၼ်ၼင်ႇ ၽွင်းယၢမ်းတေႃႈလဵဝ်ထွမ်ႇ ဢမ်ႇဝူၺ်ႇၽၢၼ်ႇၼင်ႇၼေႃႈ။ ပေႃးၵုင်ႇဝႃႈ ႁဵတ်းမဵဝ်းႁေထွမ်ႇႁေ ႁဵတ်းၼၼ်ႁေထွမ်ႇႁေ လႃႇႁေထွမ်ႇႁေ ပွင်ႉႁေထွမ်ႇႁေ ဝႃႈၼႆတႄႉ ပေႃးတၼ်းဢီႇမဵတ်ႉၼွၵ်ႈဢႃႈ မီးသၢင်ႈ ၸင်ႇႁၵ်ႉတြႃးႁႃႉ၊ ၸင်ႇၼပ်ႉယမ်တြႃးႁႃႉ၊ ၼပ်ႉယမ်တြႃးလူးၼေႃႈ။ ႁဵတ်းၵဵင်ႈဝႃႈ ထွမ်ႇတြႃးဝႃႈ ၽုၺ်ႇၸၢၵ်ႈမေႃႈဢၢပ်ႈဢၢပ်ႈ ၵမ်ႇမသဵင်လၢင် ပေႃးမေႃႈၵၼ်ၼေႃႈ၊ သဵင်ပွင် ပေႃးမေႃႈၵၼ်ၼေႃႈ။ ဝႃႈပေႃးဝူဝ်းၵေႃႈ ၶဝ်သူၼ်မႃးပေႃးၼႆ ဝူဝ်းၽိူဝ်ႉလူင်ၽႂ် ဝူဝ်းၸၢင်ႈၼိူဝ်ႉလူင်ၽႂ် သမ်ႉမႃးမၢင်ႇၵၼ်ၼႆ လႆႈၽုၺ်ႇတြႃးဝႆႉၵေႃႈ ဢသၢင်ႇ လီၵူဝ်ဢႃႈ၊ တေလီႁဵတ်းဝႃႈမဵဝ်းၼၼ်ႉ။ ၵူၼ်းလုၵ်ႉၵျွင်းၵမ်ႇမထၢၼ်း မိူဝ်ႈမိူဝ်ႈႁဵတ်းၼၼ် ပေႃးၼႆ ၸိုဝ်ႈသဵင်လီလီဢႃႈ၊ လီၼေႃႈ။ ၼႆႉပဵၼ်တြႃးသၢၵ်ႈၵုင်ႇၵျေးၸူး တွပ်ႇၵုင်ႇၵျေးၸူး ယေႃးၵီႇၶဝ်ၼႆႉ ၼေႃႈ။ မုၼ်ၸဝ်ႈတႄႉ ၵူဝ်ထုၵ်ႇၼီႈဢႃႈ၊ မႃးၵိၼ်ၶဝ်ႈ ယုင်ႈဝၼ်းသွင်တႃ သွင်တႃ ၸၢတ်ႈၵွၼ်ႇပႆႇလၢတ်ႈၵွၼ်ႇၼႆႉ ၸၢတ်ႈၼႆႉၵူၺ်း ပေႃးထုၵ်ႇၼီႈၼႆႉၼေႃႈ။ ၼႃႇ ၵမ်းၼမ်ႉသူမ်ႈႁေဝႃႈ ၵမ်းၼမ်ႉဝၢၼ်ႁေဝႃႈ မႃးလဵင်ႉ ၼႆႉၵေႃႈ ပဵၼ်ၼီႈပဵၼ်ၶွတ်ႇဝႆႉၵေႃႈၼႆ။ ၵေႃႈယႃႇ မိူဝ်ႈၼႆႉတႄႉ ယွၼ်းတွပ်ႇဢဝ် ယွၼ်းတႅၼ်း တေဢဝ်ဢမ်ႇဢဝ် ဝၢင်း တူဝ်ၸဵပ်းၵေႃႈ ၵႃႈၶၼ်မၼ်းယႂ်ႇႁႃႉ။ ပေႃးမေႃၼႆႉ ပေႃးႁူႉၼႆႉ ပေႃးၼႆၵေႃႈ ၵႃႈၶၼ်ယႂ်ႇ ၼီႈႁဝ်းပီႈၵၼ်ၼေႃႈ။ ယႃႇပေဝႃႈ မုၼ်ၸဝ်ႈမႃးၵိၼ်ၶဝ်ႈသွမ်းမႃး ပေႃးလၢႆတႃႇ မၼ်းတႅၼ်းၼီႈႁဝ်းမိူဝ်းၼႆ ယႃႇပေဝႃႈသေၵမ်း။ ဢဝ်ၼႆႉတႅၼ်းၵူၺ်းဢႃႈ ၼေႃႈ။ ၸၢင်ႈၸၢင်ႈမူတ်းႁိုဝ်ၼႆ။ ၵႃႈၶၼ်မၼ်းယႂ်ႇၼႆ ဢမ်ႇၸၢင်ႈမူတ်းၼေႃႈ။ ဝူၼ်ႉမိူဝ်ႈလႂ်ၵေႃႈ မႂ်ႇမိူဝ်ႈၼၼ်ႉ မႂ်ႇႁႃႉ။ ပေႃးတေမႃးၼင်ႈတြႃး ပေႃးၼႆၵေႃႈ တူဝ်ၸဵပ်း ၸႂ်ၸဵပ်း ၵႃႈၶၼ်မၼ်းၶိုၼ်ႈမႃး။ ဢေႃႈ ဢသုင်ႇဢမႃႇ ဢေႃးဝႃႇတတြႃး တေႃႇၽြႃးပဵၼ်ၸဝ်ႈၼႆႉ ၵႃႈၶၼ်မၼ်းယႂ်ႇတၢၼ်ႇၼႆႉ။ ပေႃႈမႄႈမၼ်းပဵၼ်မႃး ၵဝ်ႈၸၢတ်ႈလုမ်းလုမ်း သမ်ႉပေႃးတေတၢႆယဝ်ႉ ၸင်ႇလႆႈထွမ်ႇတြႃးဢၼ်ၼႆႉၼႆ ၸွင်ႇၵႂႃႇငရၢႆးႁိုဝ်။ ၵႂႃႇလႆႈထွမ်ႇၶေႃႈၼႆႉၵူၺ်းၼႆႉ ပူၼ်ႉဢဝ် တၢင်းတုၵ်ႉၶၼေႃႈ။ ထွမ်ႇၶေႃႈၼႆႉၵူၺ်းၼႆႉ ဢမ်ႇပဵၼ် ဢမ်ႇလႆႈၼိပ်ႉပၢၼ်ႇ ပေႃးၼႆၵေႃႈ သုၵတိၽဝ ဢမ်ႇလႆႈႁႃႉ။ သေႃးတႃႇပတ်ႉတိမႄႈ သေႃးတႃႇပတ်ႉတိၽူဝ်ႇ လႆႈၵႂႃႇၵမ်းလဵဝ်ၼႆႉ ၼႃႇ။ ယေႃးၵီႇၶဝ်ၵေႃႈ ဢမ်ႇလီၸူမ်းႁႃႉ။ သင်မေႃႁဵတ်းၸိူင်ႉၼၼ် ပေႃးၼႆ သေႃးတႃႇပၼ်ႇ ပဵၼ်လႆႈႁႃႉ။ ပဵၼ်လႆႈဢေႃႈ။ ၸၢတ်ႈၼႆႉ ပဵၼ်သေႃးတႃႇပၼ်ႇလႆႈဢေႃႈ။ ၸိၵ်းၶျႃႉတမ်းၸႂ် ၼေႃႈ။ ၵူၺ်းၵႃႈ မိူၼ်ၼင်ႇဝႃႈယဝ်ႉ ပေႃးဢမ်ႇႁပ်ႉဢဝ်ဝႃႈ တြႃးၶေႃႈၼႆႉ ၶေႃႈလဵဝ်ၵူၺ်းၼႆဝႃႈ မၼ်းမီးတၢၼ်ႇၽူဝ်းႁေလႄႈ ထၢင်ႇမဝ်မၢင် ပေႃးၼႆတႄႉၵေႃႈ ၼီႈႁဝ်း ႁဝ်းတႄႉပေႉယဝ်ႉ တၵႃႇႁဝ်းတႄႉပေႉ ပေႉႁူႉ တႄႉ ပၢၼ်ႁဝ်းၼႆႉ မၼ်းပဵၼ်ငိုၼ်းတူႉ ပေႃးၼႆၵေႃႈ ၶႂ်ႈဢဝ်ၵေႃႈဢဝ် ဢမ်ႇဢဝ်ၵေႃႈယဝ်ႉ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တြႃးၼႆႉ ပေႃးပွင်ႇၸႂ်ယဝ်ႉ ပေႃးၼႆ ၸင်ႇႁဵတ်းယႃႇ ယႃႇ ၼေႃႈ။ ဢမ်ႇၸႂ်ႈလႄႈဝႃႈ ၵၼ်ႈလိပ်း ၵၼ်ႈလႅင် ၵၼ်ႈတၢႆလူင်းႁေလႄႈ ၸင်ႇတေလႆႈတြႃး ဢမ်ႇၸႂ်ႈ။ ပေႃးမီးၺၢၼ်ႇ ပေႃးၼႆ ငၢႆႈႁႃႉ။ ပေႃးဢမ်ႇမီးၺၢၼ်ႇ ပေႃးၼႆ ယၢပ်ႇ ၼေႃႈ။ ၶၢဝ်းတၢင်း 7 ဝၼ်း ယိင်ႈဝၼ်း သွင်ပွၵ်ႈ သွင်ပွၵ်ႈ သွင်ပွၵ်ႈၼႆ ပေႃးၼႆ မိူဝ်ႈၼႆႉ မီးၵႃႈႁိုဝ်ယဝ်ႉ။ 2 7 14။ တၢၼ်ႇၼႆႉလႄႈ ဢမ်ႇပဵၼ်ၼီႈၵၼ်ၼႆႉ ဢမ်ႇၶႂၢင်းၵၼ်လႆႈႁႃႉ။ ၶဝ်ႈၵေႃႈ 14 တႃႇ၊ တြႃးၵေႃႈ 14 ပွၵ်ႈ၊ ဢမ်ႇပဵၼ်ၵၼ်လႆႈႁႃႉ။ ၸင်ႇဝႃႈ ဢေႃႈ တြႃးၼႆႉ တြႃးသြႃႇၵူဝ်မႃႇတူၺ်းၼေႃႈ။ ၼႆႉ ၽြႃးပဵၼ်ၸဝ်ႈ ၼွၵ်ႈသုင် ဢၼ်ဝႃႈၼႆႉ ၸမ်တၢႆယဝ်ႉလႃႈ 90 80 90 ၼေႃႈ။ ဢဝ်ၼႆႉပဵၼ် ၼွၵ်ႈသုင်တြႃးႁေလႄႈ သၢၵ်ႈၵုင်ႇၵျေးၸူးဢူႈမႄႈ ယဝ်ႉဝႃႈယဝ်ႉ ၼေႃႈ။ သုၵတိၽဝ ၽႅဝ်ဝႃႈယဝ်ႉ။ ဝူတ်ႈတြႃး ၽြႃးပဵၼ်ၸဝ်ႈၵေႃႈ ယဝ်ႉယဝ်ႉ ပေႉယဝ်ႉ။ ပေႃးဢမ်ႇၸႂ်ႈၸိူင်ႉၼႆ ၼီႈသင်ႇသႃႇရႃႇလူင်ၼႆႉ တင်းတိုၵ်ႉမီးယူႇ ဢမ်ႇၸႂ်ႈႁိုဝ်။ ၼႆႉပေႉၵႂႃႇယဝ်ႉ။ ႁဝ်းၼႆႉၵေႃႈ ပေႃးမေႃဢဝ်ၺၢၼ်ႇတြႃးၼႆႉ သၢၵ်ႈၵုင်ႇၵျေးၸူး ဢမဵဝ်းမဵဝ်း ဢူႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း ၸဝ်ႈႁဝ်း ၽူဝ်ႁဝ်း လုၵ်ႈႁဝ်း မေးႁဝ်း ဢၼ်ႁဝ်းထုၵ်ႇၼီႈၵၼ်ၸိူဝ်းၼႆႉ မီးဢႃႈ မီးဢႃႈ။ တေဢဝ်သင်တႅၼ်း၊ ဢဝ်ငိုၼ်းတႅၼ်းၵေႃႈ ၸင်ႇတေပေႉလႆႈ၊ ဢဝ်ၶမ်းတႅၼ်းၵေႃႈ ႁႃသမ်ႉ ပေႃးဢမ်ႇယဝ်ႉႁေပွၵ်ႈ တႅၼ်းယူႇတိၵ်းတိၵ်း ၸင်ႇႁၼ်တေပေႉ။ ၼႆႉ ပေႃးဢဝ်ၶေႃႈၼႆႉတႅၼ်း ပေႃးၼႆၼႆႉ ၼီႈလုၵ်ႈ ၼီႈမေး ၼီႈၸဝ်ႈ ၼီႈၽူဝ် ၼီႈဢမဵဝ်းမဵဝ်းၼႆႉ ဢမ်ႇပေႉႁႃႉ ပေႉႁႃႉ။ ဢမ်ႇၵွမ်ႉၵႃႈဝႃႈ ၽြႃးပဵၼ်ၸဝ်ႈလႄႈ မႄႈၶဝ် ဢူႈၶဝ် မႄႈၶဝ် တႅၼ်းၵၼ်လႄႈ ပေႉၵူၺ်း၊ ႁဝ်းၵေႃႈ ဢမ်ႇလူဝ်ႇလႆႈတႅၼ်းႁႃႉ။ ဢမ်ႇမီးႁႃႉၼီႈ။ ၼီႈၶၼ်ႇထႃႇၵေႃႈမီးႁေ ၼီႈသင်ႇသႃႇရႃႇၵေႃႈမီးႁေ ပေႃးၼႆၼႆႉ တေဢဝ်ငိုၼ်းၶမ်းတႅၼ်းလႆႈ ပေႉလႆႈႁႃႉ။ တေဢဝ်ၶၼ်ႇထႃႇလူင်ၼႆႉတႅၼ်း ပေႉလႆႈႁႃႉ။ ပေႃးဢဝ်ၺၢၼ်ႇတြႃးၼႆႉတႅၼ်းၼႆ ၶေႃႈၼိုင်ႈ ပေႃးၼႆ ဢမ်ႇပေႉႁႃႉ။ ဢမ်ႇလီတႅၼ်းႁႃႉ။ ပေႃးလီတႅၼ်းၵေႃႈ ၶတ်းၸႂ်ၵျူဝ်းၸႃးတႅၼ်း ႁႂ်ႈၸဵဝ်းပျေႇၸဵဝ်းၵုင်ႇ ႁၢင်ႈၽႃမၼ်း ၵူႈၵေႃႉၵူႈၵူၼ်းလႆႈ။ တိ ယဝေႃး ဝေႇသၼု သၵ်ႉၵေႃး ရေႃးၵေႃး ဝိၼသတု မႃႇ တေ ၽဝန္တု ဢန္တရႃႇယ သုၶီ တီႇၶႃႇယုၵေႃး ၽဝ။ ဢၽိဝႃႇတၼသီႇလိသ ၼိၸ်ႉၸံ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶံ ပလံ။ မိူဝ်ႈၼႆႉ ယေႃးၵီႇၶဝ် တင်းမူတ်းတင်းသဵင်ႈ ဢိၵ်ႇလူၺ်ႈ ၽူႈထွမ်ႇငိၼ်းတြႃးၶဝ် မိူဝ်ႈၽုၵ်ႈမႃးၼႆႉ ႁဝ်းဢွၼ်ၵၼ်ႁႅၼ်းသွမ်းတေႃႇ 40 ၵမ်းပၢႆၵဝ်ႈသေ တၢင်ႇဢၼေႇၵၸႃႇ တီႈၽြႃးလူင် ၵွင်းမူးလူင် ၽြႃး 28 ၵၢင်ၼႂ် 5 မူင်းၼေႃႈ။ ႁဵတ်းသင်လႄႈ ၸင်ႇလႆႈတၢင်ႇၼႆႉ ႁဝ်းမုၼ်ၸဝ်ႈၵေႃႈ ၽႅဝ်မႃးပွၵ်ႈၼႆႉၶၢဝ်းၼႆႉၵူၺ်းၼႆႉ ၸွမ်းလႄႈ ၵေႃးပၵၶဝ် ဝေႇယႃႇဝိသၶဝ် ဢူးသီးဢူးသွင်ႇ ဢွၼ်ႁူဝ်ၼမ်းၼႃႈသေလႄႈ ၼႂ်းမိူင်းၼၢႆးၼႆႉ ယုၵ်ႉထုယုၵ်ႉဝႃး ၵူႇၸႃး မုၺ်ႇၸေႃႇထၢတ်ႈၸႅတ်ႈ မီးၼမ်ၼႆ မိူဝ်ႈၼၼ်ႉတႄႉ ႁဝ်းငိၼ်းၶၢဝ်ႇမၼ်းၵူၺ်း။ ၵမ်းၼႆႉ လႆႈမႃးထူပ်းမႃးၺႃး လႆႈမႃးလူႇမႃးႁွႆႈ ၵူႈတီႈၵူႈလႅၼ် ၵႃႈဢၼ်ယိုၼ်းထိုင်ႁွတ်ႈၽႅဝ်ၵႂႃႇၸိူဝ်းၼၼ်ႉ လီႁူမ်လီၸူမ်း သႃႇထု ဢၼုမေႃးတၼႃႇ ႁူမ်ၸူမ်းပေႃးဢမ်ႇယဝ်ႉ။ ၵူၺ်းၵႃႈဝႃႈ တီႈၵႂႃႇမိူဝ်းႁႅၼ်းသွမ်းတေႃႇလူႇၽြႃးသူၼၼ်ႉ ၵွင်းမူးသူၼႆႉ တေႃႇပေႃးၸေႉၸွတ်ႇၼႂ်းမိူင်းၼၢႆးၼႆႉၼႆၵေႃႈ ယူႇႁႄပီၵေႃႈ တေပႆႇၸွတ်ႇယူႇ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ယူႇတီႈၼႆႈသေလႄႈ ယီႇသူးယီႇမႃႇ တီႈယုၵ်ႉထုယုၵ်ႉဝႃး ၵူႇၸႃး မုၺ်ႇတေႃႇထၢတ်ႈၸႅတ်ႈ ၵွင်းမူးလူင်ၸိူဝ်းၼႆႉ ႁႂ်ႈလႆႈပဵၼ်တႃႇၼ ယိူင်းဢၢၼ်းလူႇတၢၼ်း တီႈၶဝ်ၸဝ်ႈၼႆႉ မႄးတၢင်ႇဢၼေႇၵၸႃႇၼႆႉ မိူဝ်ႈၽုၵ်ႈၵၢင်ၼႂ် 5 ၼႃႇရီႇၼေႃႈ။ ယေႃးၵီႇၶဝ်လႄႈ ဢိၵ်ႇလူၺ်ႈ ၽူႈထွမ်ႇငိၼ်းတြႃးၶဝ် ႁႂ်ႈပေႃးမႃးႁူမ်ႈလူႇႁူမ်ႈတၢၼ်း ႁူမ်ႈသႃႇထု မၼ်းပဵၼ်ဢီႈသင်ၼႆ သွမ်းတေႃႇဢၼေႇၵၸႃႇၵေႃႈဝႃႈ သွမ်းတေႃႇၵဝ်ႈဢူးၵေႃႈဝႃႈၼႆႉ ပိတ်ႉၸုပၼ်ႇ ယၢမ်းၽွင်းတေႃႈလဵဝ်ၼႆႉၼႆၵေႃႈ ၼင်ႇႁိုဝ် ၼႂ်းသိုင်ႇ ၼႂ်းတိူင်း ၼႂ်းမိူင်း ၼႂ်းၼႄႇ မိူင်းၼၢႆးသေယဝ်ႉ ဢမ်ႇၵႃး ၼႂ်းသိုင်ႇတိူင်းမိူင်းတႆးႁဝ်းတင်းသဵင်ႈ ႁႂ်ႈပေႃးလႆႈၵတ်းၸိုၼ်ႈယဵၼ်ၸႂ် ၶိုၼ်ႈယႂ်ႇမႂ်ႇသုင်ၵႂႃႇ၊ ႁႂ်ႈပေႃးမၢင်ႇမီးလီပဵၼ် ၵတ်းယဵၼ်ၶျၢမ်းသႃႇၵႂႃႇ၊ ႁႂ်ႈပေႃးၶွၼ်ႇၼမ်ႉမၼ်းလိၼ် တူဝ်းတွၼ်း ၶိုၼ်ႈယႂ်ႇမႂ်ႇသုင်မႃးၼႆႉ ယိူင်းဢၢၼ်းႁဵတ်း ၵွပ်ႈပိူဝ်ႈဢီႈသင်ၼႆ ယေႃးၵီႇၶဝ်ယူႇၼႂ်းသတိတြႃး သတိပထၢၼ်ႇတြႃးႁႄႉၼႆႉ ၸႂ်ထွတ်ႈၸႂ်မျၢတ်ႈ ၵတိသဵတ်ႈၸႃႇ မၼ်ႈၶိုင်ၵိုမ်းၼႃ ၶၢဝ်းတၢင်း 10 ဝၼ်းၼႆႉ ဢထိထၢၼ်ႇမီးၸိူင်ႉႁိုဝ် သူးတွင်းမီးၸိူင်ႉႁိုဝ် ဝႃႈၸိူင်ႉႁိုဝ်ၵေႃႈ တေလႆႈပဵၼ်ၸိူင်ႉၼၼ်ၼေႃႈ။ သဵတ်ႈၸႃႇၼၼ်ႉၼႃႇ သၸ်ႉၸဝႃႇသၼႃႇ မၼ်ႈၵၼ်ႇတေႃး သၸ်ႉၸႃႇသၵႃးၵူၺ်းၼႆႉ ႁဝ်းလူဝ်ႇဢဝ်ၸႂ်မဵတ်ႉတႃႇ ႁူမ်ႇလူမ်ႈၼႂ်းၼိူဝ် ၼမ်ႉလိၼ်ႁိၼ်ၽႃ သိုင်ႇတိူင်းမိူင်းၼၢႆးတင်းသဵင်ႈသေ ဢမ်ႇၵႃး သိုင်ႇတိူင်းမိူင်းတႆးတင်းသဵင်ႈ ႁႂ်ႈၵတ်းယဵၼ်သိူဝ်းသႃႇ မၢၵ်ႈမီးလီပဵၼ် ၶိုၼ်ႈယႂ်ႇမႂ်ႇသုင်တင်းသဵင်ႈ ၼႆႉၵေႃႈ ပိူင်ၼိုင်ႈဢေႃႈ။ ႁႂ်ႈလႆႈလူႇလႆႈဝႆႈ မိူၼ်ၼင်ႇဝႃႈယဝ်ႉ ဝတ်ႉဝႃးၽႃသိုဝ်ႇ ၸေႇတီႇၵွင်းမူးလူင်ၸိူဝ်းၼႆႉ ပေႃးတေဢွၼ်ၵၼ် ႁႅၼ်းသွမ်းတေႃႇၵေႃႈ ဝႆႈၼႆၵေႃႈ ဝႆႈပီၵေႃႈ တေဢမ်ႇၸွတ်ႇလႆႈ ဢၼ်ႁဝ်းဝႃႈၼၼ်ႉ ယူႇတီႈလဵဝ် ႁႂ်ႈလႆႈယိူင်းၸူး ၵူႈၸဝ်ႈၵူႈသူ ၵူႈတူၼ်ၵူႈပႃး မုၺ်ႇတေႃႇထၢတ်ႈၸႅတ်ႈ တင်းမူတ်းတင်းသဵင်ႈ ႁႂ်ႈလႆႈလူႇတၢၼ်း ၵၢပ်ႈသွမ်းတေႃႇ မိူဝ်ႈၽုၵ်ႈၵၢင်ၼႂ် 5 ၼႃႇရီႇ ဢွၼ်ၵၼ်ၶတ်းၸႂ်သေလႄႈ ယုၵ်ႉတူဝ်ယေႃးၶိင်း မႃးႁူမ်ႈသႃႇထု ဢၼုမေႃးတၼႃႇ ၶႂ်ႈမႃးလူႇသင်ၵေႃႈလူႇ ၼေႃႈ။ ဢမ်ႇမီးတၢင်းလူႇသင်ၼႆၵေႃႈ မိုဝ်း 10 ၼိဝ်ႉ ၼေႃႈ။ ယွၼ်းသူး ယွၼ်းသူးပၼ် ၵွပ်ႈပိူဝ်ႈယၢင်ႇၼႆ သီႇလ သမႃႇထိ သိၵ်ႉၶႃႇ ဢမ်ႇပျေႉၸုင်ႇႁႃႉ။ ၽွင်းယၢမ်းတေႃႈလဵဝ်ၼႆႉၼႆႉ သီႇလ သမႃႇထိ သိၵ်ႉၶႃႇ တိုၵ်ႉလီ တိုၵ်ႉၸိုၼ်ႈသႂ် ဢမ်ႇၸိုၼ်ႈသႂ်ႁႃႉ။ ၸိုၼ်ႈသႂ်တီႈလဵဝ်ၼႆႉ ပေႃးၼႆၵေႃႈ ဝႃႈသင်တေပဵၼ်ၼၼ်ႉၼေႃႈ ၼေႃႈ။ မၼ်းယမ်ဢႃႈ မၼ်းယမ်ဢႃႈ မၼ်းယမ်ၼႆ သူးတွင်းပၼ်လွင်ႈလီၵူၺ်းၶႃႈ။ ၸဝ်ႈတေသူးတွင်းပၼ်လွင်ႈၸႃႉၵေႃႈ ဢမ်ႇၸႂ်ႈၼေႃႈ။ သူးတွင်းပၼ် ၵၢဝ်ႇသူးပၼ်လွင်ႈလီ ၵူႈၸိူဝ်ႉၵူႈမဵဝ်း ၵူႈသၢင်ႇၵူႈပိူင်ၼႆႉ ၼင်ႇဢၼ်ႁဝ်းမေႃၼႆႉ ၼႆႉ ဢွၼ်ၵၼ်သူးတွင်း ၼေႃႈ။ မိူဝ်ႈၽွင်းယၢမ်းၼႆႉ ၼႆႉ သမ်ႉဝႃႈဢမ်ႇၸႂ်ႈ လႆႈမၵ်ႉလႆႈၽူဝ်ႇၼႆသေတႃႉၵေႃႈ သူႇတေႃႇၵွင်တြႃးၸဵတ်းပႃးဢွၼ်ႇၼၼ်ႉ မီးဝႆႉၼႂ်းတူဝ်ၼႂ်းၸႂ် သိၼ်သီႇလႁႃႈပႃးၼႆၵေႃႈ ၽႂ်ပႆႇၽွၵ်ႈယူႇ ပႆႇၽွၵ်ႈ။ သိၼ်သီႇလႁႃႈပႃးၵေႃႈ မႅၼ်ႈႁႄ သမႃႇထိၵေႃႈ တီႈၵီႈႁႄ ပိၺ်ႇၺႃႇၵေႃႈ ႁူႉၸၵ်း ၶၼ်ႇထႃႇႁႃႈပႃး ယူႇၼၢၼ်ႇတြႃးႁႄ ၵေႃႈၼႆၼႆႉ ဢမ်ႇၸိုၼ်ႈသႂ်ႁႃႉ။ မိူဝ်ႈၸိုၼ်ႈသႂ်ၼႆႉ ယွၼ်းဢဝ်ၵုင်ႇမုၼ်ၸိုၼ်ႈသႂ် သီႇလ သိၼ်ထမ်း ယေႃးၵီႇၶဝ်ၼၼ်ႉၼႆႉ ပူႇသႃႇမဵတ်ႉတႃႇပၼ် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ၼႂ်းၵမ်ႇၽႃႇၼႆႉ ႁႂ်ႈၵတ်းယဵၼ်သေၵမ်း။ ၶႅမ်ႉႁႃႉ။ ၶႅမ်ႉႁႃႉ။ ၸႂ်ႁဝ်းၵေႃႉလဵဝ် ၵတ်းယဵၼ်လႄႈ ႁႂ်ႈတေပျေႃႇ ဢမ်ႇၸႂ်ႈ။ ပေႃးတင်းမိူင်းတင်းၵမ်ႇၽႃႇ ၵတ်းယဵၼ်ပေႃးၼႆ ဢမ်ႇၸႂ်ႈႁႃႉ။ ၸႂ်ႈ။ ၵွပ်ႈပိူဝ်ႈၸိူင်ႉၼၼ် သူးတွင်းမုင်ႈမွင်းၸိူင်ႉၼႆသေလႄႈ ၸင်ႇႁဵတ်းၼင်ႇၵဝ်ႇၼႆ ပွင်ႇၸႂ်ဝႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်ၵၼ်ၶတ်းၸႂ်ၵူႈၵေႃႉၼႆ မုၼ်ၸဝ်ႈၽိတ်ႈမွၵ်ႇဝႆႉၵူႈၵေႃႉဝႃႈၼေႃႈ။ လႆႈယဝ်ႉ။